ၵမ်းၼႆႉ ဢၼ်ႁဝ်းၶႃႈလႆႈၵမ်းလိုၼ်းသုတ်းၼႆႉ ပဵၼ်ဝီႇၶီႇၶၢဝ်ႇၼႃႇ ဝီႇၶီႇၶၢဝ်ႇ။ ဝီႇၶီႇၶၢဝ်ႇ ဢၼ်ဝႃႈၼႆႉ မၼ်းပဵၼ်လွင်ႈၶၢဝ်ႇ။ ၶၢဝ်ႇတၵႃႉၶၢဝ်ႇၼႆႉ ႁဝ်းတၢင်ႇလႆႈၵူႈမဵဝ်းမဵဝ်း၊ ၶၢဝ်ႇၼႂ်းမိူင်းၵေႃႈလီ ၶၢဝ်ႇၼွၵ်ႈမိူင်းၵေႃႈလီ ၸႂ်ႈၶႃႈၼေႃႈ။ ၼႆႉၶႃႈ တေၼႄဝႅပ်ႉသၢႆႉမၼ်း။ ဢၢပ်ႈၶၢဝ်ႇလူင်မူးၼႆႉ ဢၢပ်ႈမီးယူႇၶႃႈၼႃႇ ၼႆႉၼေႃႈ။ ႁဝ်းသႂ်ႇပွင်ႇၶႃႈၼေႃႈ။ ႁႃတူၺ်းဝႃႈ လူင်မူးၼႆႉၶႃႈၼေႃႈ။ ဢဝ် ႁဝ်းသႂ်ႇပွင်ႇၼႃႇ။ ၼႆႉ ပွႆးလူင်းပၢင်သွၼ်ႁူင်းႁဵၼ်းသွၼ်လိၵ်ႈဢင်းၵိတ်ႉ ဝၢၼ်ႈလူင်မူး ပွၵ်ႈၵမ်း 14 ၼႂ်းၶၢဝ်ႇၼႆႉ ၶၢဝ်ႇၼႆႉ ထိုင်ၼႆႉၼႃႇ ၼႆႉ တူၺ်းလႄႈၼႆႉ ၼေႃႈ ပေႃးဝႃႈႁဝ်းသႂ်ႇၶေႃႈမုၼ်းမၼ်းႁဵတ်းသင် မီးယူႇၼႆႉ ၶေႃႈမုၼ်းမၼ်း ၼေႃႈ ၶေႃႈမုၼ်းမၼ်းတူၺ်းၼႆႉ ၼႆႉ ႁဵတ်းၵႂႃႇမိူဝ်ႈလႂ် ၼေႃႈ ယိင်းၸၢႆး 229 ၵေႃႉ ၼေႃႈ သင်သိင်ႇၼႆႉ ၶၢဝ်ႇၼႆႉ ၼႆႉၵေႃႈၼၼ်ႉၼႃႇ ဢႅၵ်ႉတီႇဝီႇတီႇ ပေႃးႁဝ်းႁူႉ ႁႃး ႁဝ်းမီးပွႆးလူင်းပၢင်ဢႃႈ ႁဝ်းမီးပွႆးပိုတ်ႇပၢင် ႁႃး ႁဝ်းၶႂ်ႈႁဵတ်း ႁဝ်း ဢႅၵ်ႉတီႇဝီႇတီႇ ၶၢဝ်ႇႁဝ်းမီးသင် ႁဝ်းၶဝ်ႈတႅမ်ႈလႆႈလူး ၼၼ်ႉၼႃႇ တူၺ်းၼႆႉ ပွၵ်ႈၵမ်း 14 ပိူၼ်ႈ 1 တေႃႇ 13 မၼ်းၵႂႃႇလႄႈလႃႇ။ ၶေႃႈမုၼ်း 1 တေႃႇ 13 ၵႂႃႇလႄႈ။ ၼႆႉၼႃႇ ႁဝ်းၶႂ်ႈဝႃႈ ၼေႃႈ။ ၸႂ်ႈဢႃႈ ပွၵ်ႈၵမ်း 14 တႄႉ မီးၶေႃႈမုၼ်းမၼ်းဢႃႈ မီးလႄႈ 1 တေႃႇ 13 ၵႂႃႇလႄႈ။ ႁဝ်းလူဝ်ႇၶိုၼ်းႁဵတ်းသင် လူဝ်ႇၶိုၼ်းသႂ်ႇၼၼ်ႉၼၼ်ႉ လူဝ်ႇၶိုၼ်းသႂ်ႇၼၼ်ႉ ၼႃႈလိၵ်ႈ ၵျွင်းလူင်မူးၼႆႉ ႁဝ်းလူဝ်ႇပိုတ်ႇၼႂ်းဝီႇၶီႇပီးတီးယႃး ႁဝ်းလူင်းပၢင်ၼႆႉ မီး 14 ပွၵ်ႈဢႃႈ။ ပွၵ်ႈလႂ်မီးၵႃႈ ပွၵ်ႈလႂ်မီးၵႃႈ ဢၼ်ၼႆႉပဵၼ်ရႅၵ်ႉၶွတ်ႉႁဝ်းၼႃႇ။ မၼ်းဢမ်ႇၸႂ်ႈဝႃႈ ႁဝ်းတႄႇမႃးမိူဝ်ႈဝႃးမိူဝ်ႈသိုၼ်း ဢမ်ႇၸႂ်ႈ။ မၼ်းႁဝ်းတႄႇမႃးငၢႆႈငၢႆႈလူမ်လူမ် ဢမ်ႇၸႂ်ႈ။ ႁဝ်းတႄႇၸႃႉတႄႇပဵၼ်တိုၵ်းပဵၼ်ဝႃးလူင်းမႃး ဢမ်ႇၸႂ်ႈ။ ႁဝ်းတႄႇမႃးၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႆႉ ထၢႆးလၢႆး ပရူဝ်ႇၵရႅတ်ႉ ထၢႆးလၢႆး လွင်ႈၶိုၼ်ႈယႂ်ႇမၼ်းၼႆႉ ႁဝ်းလူဝ်ႇတႅမ်ႈၼႄပိူၼ်ႈ ႁႂ်ႈပိူၼ်ႈႁၼ်ၼႆႉ ၸႂ်ႈၶႃႈႁိုဝ်။ ဢမ်ႇထုၵ်ႇလီႁဵတ်းၼၼ်ၼႃႇ။ ဢေႃႈ ၼၼ်ႉၶႃႈၼႃႇ ထၢင်ႇဝႃႈၶႃႈ ဢၼ်ၶႃႈပေမႃးလၢတ်ႈၼႄမိူဝ်ႈၼႆႉၼႆႉ မီးႁဝ်းလီႁဵတ်း ၶၢဝ်ႇၼႆႉ ၼႆႉၼႃႇ ၼႆႉၶၢဝ်ႇ ၼႆႉၶၢဝ်ႇလူင်မူးၼႆႉၼေႃႈ။ ပိူၼ်ႈၼႆႉ မီးႁူင်းၼေႃႈ ပိူၼ်ႈၼႆႉ တၢင်ႇမဵဝ်းၼႃႇ ၶၢဝ်ႇဢီႈသင်ၵေႃႈ သဵမ်ဝႃႈ ဢၼ်ၶၢဝ်ႇမဵဝ်းလီၶဝ်ႈၸႂ်မၼ်းၼၼ်ႉ ႁဝ်းႁဵတ်းသင် ႁဝ်းၵႂႃႇလူၼွင်မိူင်းဢႆႈ မိူၼ်ၸိူင်ႉၼၼ်ၼႃႇ ၼေႃႈ။ မိူၼ်ၸိူင်ႉၼင်ႇ ႁေႃၶမ်းသဵင်ႈၵၢမ်ႇၼွၼ်းၽႄးၵႂႃႇႁႃႉ ၼေႃႈ ပိူၼ်ႈပဵၼ်ဢိင်ႇသၼ်ႇတီႈလႂ် ပိူၼ်ႈပဵၼ်ဢီႈသင် ၼေႃႈ ၼၼ်ႉၼႃႇ။ မိူၼ်ၸိူင်ႉၼႆၼႆႉ မိူၼ်ၸိူင်ႉၼႆၼႆႉ မိူင်းၵျႃႇပၢၼ်ႇၼႆႉ ပဵၼ်ဢီႈသင် ၸွမ်ၽွင်းလူင်ၼၢင်းယိင်း ၵေႃႉထီႉၼိုင်ႈ ဢွၼ်တၢင်းသုတ်း ၵေႃႉဢွၼ်တၢင်းသုတ်း မိူင်းၵျႃႇပၢၼ်ႇ ႁဝ်းႁဵတ်းသင် ႁဝ်းၶဝ်ႈတူၺ်းလႆႈၼႂ်းၶၢဝ်ႇ ပိူၼ်ႈတႅမ်ႈၶၢဝ်ႇပၼ်ၼေႃႈ ၶၢဝ်ႇၼႂ်းၵမ်ႇၽႃႇၼႆႉ ႁဝ်းတေလႆႈႁဵတ်းသင် တေဢမ်ႇလႆႈၶၢတ်ႇသၢႆတႃ ၼေႃႈ။ ႁႃႉ ၼၢင်းယိင်းပိူၼ်ႈပေႃးပဵၼ်ဢီႈသင်ဢႃႈ ပိူၼ်ႈပေႃးပဵၼ်ၸွမ်ၽွင်းလူင်ယဝ်ႉ ၼၢင်းယိင်းမိူင်းပိူၼ်ႈၼႆႉ ပိူၼ်ႈပေႃးပဵၼ်ၸွမ်ၽွင်းလူင်ဢႃႈ တီႈမိူင်းႁဝ်းတႄႉ ပႆႇပဵၼ်လႆႈ ဢုၵ်ႉၵထ။ ၼႆႉၼႆၵေႃႈ ႁဝ်းၶႂ်ႈဝႃႈၼႆႉ မၼ်းပဵၼ်လႆႈဢႃႈ ပဵၼ်လႆႈ ႁဝ်းလူဝ်ႇႁဵတ်းဢဝ် သုၼ်ႇဢၼ်ဝႃႈ ယႃႇပေယွမ်းပိူၼ်ႈ ယႃႇပေယွၼ်းပိူၼ်ႈ ႁဝ်းလူဝ်ႇႁဵတ်းဢဝ် ဢၼ်လႂ်သေဢမ်ႇဝႃႈ ပေႃးမၼ်းမီးၼမ်ႉၵတ်ႉ မၼ်းယူႇလၢႆလၢႆ မၼ်းလႆႈမႃး မၼ်းယူႇလၢႆလၢႆ မၼ်းပဵၼ်ၸွမ်ၽွင်းလူင်မႃး ၼႆၼႆႉ မၼ်းၸႂ်ႈသေ မၼ်းၵေႃႈမီးၼမ်ႉၵတ်ႉလႄႈ ၸႂ်ႈႁႃႉ မီးၼမ်ႉၵတ်ႉ မီးလွင်ႈႁဵတ်းလွင်ႈသၢင်ႈလီ ၼႃႇ။ ႁဝ်းၵေႃႈၼၼ်ႉၼႃႇ ပေႃးဝႃႈႁဝ်းပေႉတူဝ်ႁဝ်း ႁဝ်းၵွၼ်းၼႂ်တူဝ်ႁဝ်း ဢွၼ်တၢင်းသုတ်းတႄႉ ႁဝ်းလူဝ်ႇၶတ်းၸႂ်ႁႂ်ႈၵွၼ်းၼႂ်တူဝ်ႁဝ်း လူဝ်ႇဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇႁႂ်ႈလႆႈ ၸႂ်ႈၼေႃႈ။ ပေႃးဝႃႈႁဝ်းဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇလႆႈယဝ်ႉၼႆ ယၢင်ႈထႅင်ႈၶိုၼ်းလႄႈ ဢဝ်ပုၼ်ႈၽွၼ်းၵူၼ်းႁိမ်းႁွမ်းႁဝ်းလႄႈ ဢဝ်ပႃးပုၼ်ႈၽွၼ်းၵူၼ်းႁိမ်းႁွမ်းႁဝ်း ၼေႃႈ။ ၵႄႈၵမ်းၼႆႉလႄႈ ၼိုင်ႈၼႂ်းၵျွင်းၼႆႉၵွၼ်ႇၼၼ်ႉၼႃႇ တူဝ်ၸဝ်ႈၵဝ်ႇၵေႃႈ ဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇလႆႈယဝ်ႉ၊ ဢူၺ်းၵေႃႉၸဝ်ႈၵဝ်ႇၵေႃႈ ၸဝ်ႈၵဝ်ႇဢဝ်ပႃးပုၼ်ႈၽွၼ်းလႆႈယဝ်ႉၼႆ လူမ်ၶႂၵ်ႉၵႂႃႇထႅင်ႈဢႃႈ။ ၼႂ်းၶလၢတ်ႉႁဝ်းၼႆႉ ႁဝ်းတေဢဝ်ပုၼ်ႈၽွၼ်းတႃႇၶလၢတ်ႉႁဝ်း၊ တီႈၶလၢတ်ႉႁဝ်းၵေႃႈ ႁဝ်းၵုမ်းၵမ်လႆႈယဝ်ႉၼႆ ႁဝ်းတေဢဝ်ပုၼ်ႈၽွၼ်းတႃႇသင်ႇၶႃႇႁဝ်း၊ ၼၢင်းယိင်းၵေႃႈ ႁဝ်းတေဢဝ်ပုၼ်ႈၽွၼ်းတႃႇၼၢင်းယိင်းႁဝ်း။ ႁဵတ်းၼႆ ၶိုပ်ႈမႃး ၶိုပ်ႈမႃး မႃးလႆႈထိုင်လႂ်ၵႂႃႇ။ ႁဝ်းတေဢဝ်ပုၼ်ႈၽွၼ်းတႃႇၼႃႈဝၢၼ်ႈႁဝ်း၊ ႁဝ်းတေဢဝ်ပုၼ်ႈၽွၼ်းတႃႇၼႃႈဝဵင်းႁဝ်း၊ ႁဝ်းတေဢဝ်ပုၼ်ႈၽွၼ်းတႃႇမိူင်းတႆးႁဝ်း။ တေၶိုၼ်ႈယႂ်ႇမႃးမိူၼ်ၼႆ။ ဢွၼ်တၢင်းသုတ်းတႄႉ တေလႆႈတႄႇတီႈတူဝ်ၸဝ်ႈၵဝ်ႇတင်းဢႃႈ။ တေလႆႈဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ ပေႃးယဝ်ႉၼႆ ပေႃးၸဝ်ႈၵဝ်ႇဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇယဝ်ႉၼႆ ၶိုပ်ႈၼႃႈထႅင်ႈ ဢဝ်ပုၼ်ႈၽွၼ်းပႃးတႃႇပိူၼ်ႈ။ ပိူဝ်ႈၼမ်ႉၸႂ်ႁဝ်း ၵႅၼ်ႇၶႅင်သုင်မႃး ၵႂၢင်ႈမႃးၼႆ ဝၼ်းၼိုင်ႈၵေႃႈ ၼၢင်းယိင်းၵေႃႈ ႁဵတ်းသင် သင်ပဵၼ်သင်လႆႈၵႂႃႇ။ ၵူၼ်းဢွၼ်ႁူဝ်မိူင်းၵျႃႇပၢၼ်ႇၼၼ်ႉၼႃႇ တေႃႈလဵဝ် ပဵၼ်ၼၢင်းယိင်းဢႃႈ ၸႂ်ႈၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ တီႈၼႆႈၼႆႉ ႁဝ်းၶႃႈဝႃႈၼႆႉ ယႃႇပေႁႂ်ႈႁဝ်းလႆႈႁၼ် ႁႂ်ႈႁဝ်းလႆႈ မူဝ်ႇတီႇဝေးသျိၼ်း ႁႂ်ႈႁဝ်းလႆႈထၢတ်ႈၸႂ် ႁႅင်းထၢတ်ႈၸႂ်တီႈပိူၼ်ႈၼႆႉ ဢေႃႈ ၼႂ်းၵမ်ႇၽႃႇၼႆႉ မၼ်းႁႅင်းယူႇ ပိူၼ်ႈလႅၵ်ႈလၢႆႈသင်ယူႇၼႆ ႁႂ်ႈႁဝ်းလႆႈႁႅင်း လဵပ်ႈႁဵၼ်းတူၺ်း ႁူႉၸွႆး ႁႂ်ႈၶိုတ်းၶၢဝ်းမႃးၼႆႉ ၸင်ႇဝႃႈ ၶႃႈႁဝ်း တႅပ်းတတ်းႁေ လႆႈလိူၵ်ႈဢႅင်ႇထႅင်ႈ ဝီႇၶီႇၶၢဝ်ႇၼႆႉ ထႅင်ႈဢၼ် ပရေႃးၵျႅၵ်ႉ ႁဝ်းၵေႃႈမႃး ပေႃးမႃးႁုပ်ႈတူၺ်းၶႃႈမႄႈ ဢၼ်ၶႃႈလၢတ်ႈမႃးႁႃႈမဵဝ်းၼႆႉ ပိူၼ်ႈၶိုၼ်းမႃးႁုပ်ႈတူၺ်းႁႅင်း ဝီႇၶီႇပီးတီးယႃး လွင်ႈဢႅင်ႇ ပိုၼ်ႉႁူႉပိုၼ်ႉႁၼ် ၼႆႉၵေႃႈ ႁဝ်းမီးယဝ်ႉ တီႈမၼ်းၶႃႈၼေႃႈ မီးယဝ်ႉ မီးယဝ်ႉၶႃႈမႄႈ။ ၶေႃႈၵႂၢမ်းမဵဝ်းလႂ် ပိူၼ်ႈႁွင်ႉမဵဝ်းလႂ် ဢၼ်ဝႃႈ ဝိၵ်ႉသျိၼ်ႇၼရီႇ ဢၼ်ဝႃႈၵေႃႈ ႁဝ်းလႆႈယဝ်ႉ။ ထႅင်ႈဢၼ်ႁမ်ႉ ၵႂႃႇၽႅဝ်မိူင်းလႂ် ႁဝ်းၵႂႃႇလႄႇ မိူၼ်ၼင်ႇၶႃႈဝႃႈၼႃႇ ႁဝ်းတေလႆႈ ႁဝ်းပႃးၾူၼ်းၵူႈၵေႃႉလူး ႁဝ်းၵႂႃႇတီႈၵၢတ်ႇလူး ႁဝ်းၵႂႃႇၵၢတ်ႇၼႆႉ ႁဝ်းၵႂႃႇႁဵတ်းသင် ႁဝ်းၵႂႃႇၵၢတ်ႇၼႆႉ ၵႂႃႇသိုဝ်ႉဢၼ်ႁဝ်းၶႂ်ႈလႆႈႁေမႃးဝႆႉ တေႃႈလဵဝ် ယႃႇပေႁဵတ်းၼၼ်ၼႃႇ ပႃးၾူၼ်းဢွၼ်ႇႁဝ်းၵႂႃႇႁေ ပေႃးဝႃႈထိုင်ၶၢဝ်းၽၵ်းပၵ်းၵေႃႈ ႁဝ်းႁၼ်ဢီႈသင် ၼႂ်းၵၢတ်ႇႁဝ်းႁၼ် ၽၵ်းပၵ်းၵေႃႈ ႁဝ်းႁဵတ်းဝႆႉ ပေႃးၶႅပ်းႁၢင်ႈဢွၼ်ႇမၼ်းဝႆႉ ၶႅပ်းႁၢင်ႈၸိူဝ်းၼၼ်ႉ တေမႃးၶဝ်ႈတၢင်းတိုဝ်းတႃႇႁဝ်းတႄႉတႄႉ ၼေႃႈ။ ၽၵ်းမၢင်မဵဝ်းၼႆႉ မၼ်းမီးၶၢဝ်းၶႃႈလႄႈ ၸႂ်ႈႁႃႉ။ တေႃႈလဵဝ် ၶႂ်ႈၵိၼ်ၽၵ်းၼွႆး ၸွင်ႇလႆႈမီး။ ၼၼ်ႉၼႃႇ ႁဝ်းၶႂ်ႈႁႃၽၵ်းၼွႆး မၼ်းမီးယဝ်ႉလႄႈ ၶႂ်ႈပေႃးႁၢင်ႈၶႅပ်းၼွႆး ၽၵ်းၼွႆး မၼ်းမီးယဝ်ႉလႄႈ ပေႃးၼႆ မိူဝ်ႈမၼ်းမီးၼၼ်ႉ ႁဝ်းလူဝ်ႇႁဵတ်းဝႆႉ ထၢႆႇဝႆႉ ပေႃႉဝႆႉ ၼေႃႈ။ ၼၼ်ႉၶႃႈၼႃႇ ၶႃႈ ၶႅပ်းႁၢင်ႈၸိူဝ်းၼႆႉ တေမႃးၶဝ်ႈတၢင်းတိုဝ်းတီႈလႂ် တေမႃးၶဝ်ႈတၢင်းတိုဝ်း ဢၼ်ႁဝ်းတေတႅမ်ႈၶၢဝ်ႇၸိူဝ်းၼႆႉ ဢၼ်ႁဝ်းတေတႅမ်ႈလွင်ႈမၼ်းၸိူဝ်းၼႆႉ ၽၵ်းၼွႆးၵႅင် ႁဝ်းတေႁဵတ်းၽၵ်းၼွႆးၵႅင်ၶႃႈ တေႁဵတ်းၽၵ်းၼွႆးၵႅင် တေႃႇၽၵ်းၼွႆးႁၢင်ႈ ၶႅပ်းႁၢင်ႈၽၵ်းၼွႆး ႁဝ်းလႆႈႁႃလႆႈ ႁဝ်းလႆႈၼႄပိူၼ်ႈဢီႈသင် ၽၵ်းၼွႆးၸိူဝ်းၼႆႉ ၼႆႉ မၢင်ၸိူဝ်းမႃးမီးၶႃႈၼႃႇ တီႈမၼ်းတလေး လွၼ်ႉၵွင်ႈၶႃႈၼႃႇ သေ ထၢမ်ၶႃႈပေႃးဝႃႈ ၽၵ်းၵၢတ်ႇၸေႃးၼၼ်ႉၼႆႉ ပဵၼ်တူၼ်ႈဝႆႉႁႃႉၼႆ ဝႃႈ တေဝႃႈႁင်းမၼ်း ႁဝ်းလႆႈပႆထၢၼ်ႇၼၼ်ႉၵေႃႈသေ ၸႂ်ႈႁႃႉ။ မီးတႄႉၶႃႈၼႃႇ ဢမ်ႇၸႂ်ႈဝႃႈလၢတ်ႈ ႁႂ်ႈလၢတ်ႈလဵၼ်ႈၼႆၶႃႈၼႃႇ။ လွၼ်ႉတေႃႈလဵဝ်ၼႆႉ တၢင်းႁူႉဢၼ်ဝႃႈၼႆႉ ႁဝ်းတိုၵ်ႉယူႇၼႆႉ ႁဝ်းတိုၵ်ႉလႆႈႁၼ်ယူႇၶႃႈ ၼေႃႈ။ လွၼ်ႉၼႂ်းဝဵင်းၼႆႉၼႆႉ ပဵၼ်ၸိူင်ႉၼၼ်ၵႂႃႇဢေႃႈ ၼေႃႈ ပဵၼ်ၸိူင်ႉၼၼ်ၵႂႃႇဢေႃႈ။ ၶဝ်ႈသွႆးဢၼ်ဝႃႈ ပဵၼ်ၵႂၢမ်းႁဝ်းၵေႃႈ ၶႃႈဢမ်ႇႁူႉ ၼေႃႈ။ ႁဝ်းၵႆႉဝႃႈၼႃႇ ယုင်ႈယၢင်ႈသၼ်ၶတ်း ဢၼ်မၢၼ်ႈၶဝ် ယုင်ႈယိၼ်းသၼ်ၶတ်း ဢၼ်ဝႃႈပဵၼ်ၵႂၢမ်းႁဝ်းၵေႃႈ ဢမ်ႇႁူႉ။ ၵျေးၸူး ဢၼ်ဝႃႈပဵၼ်ၵႂၢမ်းတႆးတႄႉတႄႉၼႆႉၵေႃႈ ဢမ်ႇႁူႉ။ ႁဝ်းၵေႃႈဝႃႈ မၢၼ်ႈၼႆႉ ၵျေးၸူး ဢၼ်ၼႆႉ ႁဝ်းဢဝ်ၵႂၢမ်းမၢၼ်ႈမႃး မၼ်းဢမ်ႇၸႂ်ႈ မၼ်းပဵၼ်ၵႂၢမ်းႁဝ်း။ တတႃးၼႆႉမီး တတႃး တၶႃး တၵႃးၼႆႉမီး ၽၵ်းတူၼႆႉ တၶႃး ႁဝ်း တၶႃး ႁဝ်းဝႃႈ ႁဝ်းဝႃႈ ၽၵ်းတူၼႆႉ မၼ်းဝႃႈ ၸၢႆးၼေႃႇၶိူဝ်းဝႃႈတႃႇသေႇ တၶႃး မၼ်းပဵၼ်ၵႂၢမ်းတႆးႁဝ်း။ ႁဵတ်းဝႃႈၼၼ်လႃႇ သြႃႇၶူး မၼ်းပဵၼ်ပမွၵ်ႉၶဢီႈသင် ပၢႆးပိုၼ်းတီႈၸၼ်ႉၸွမ်မၼ်းတလေးၼႃႇ မၼ်းဝႃႈ တၵႃးၼေႃႈ ၼႆႉပဵၼ်ၵႂၢမ်းတႆးႁဝ်း ၼႆဝႃႈ ႁိုဝ်ၶႃႈလႃႇ။ ၵူႈပွၵ်ႈၼႆႉ ႁဝ်းဢမ်ႇမီးၽၵ်းတူၼႆဝႃႈ ပိူၼ်ႈပွႆႇႁူးလႅင်းႁႂ်ႈၼႆဝႆႉၵူၺ်းၼႆဝႃႈ။ ၵူၼ်းၵူႈပွၵ်ႈၼႆႉ မီးသိၼ်မီးထမ်းၼႆ ၽႂ်ၵေႃႈဢမ်ႇၶဝ်ႈလၵ်ႉၽႂ် ၽႂ်ၵေႃႈဢမ်ႇၶဝ်ႈႁႅင်းတီႈၽႂ်။ ဝၢႆးၼႆႉမႃး ႁႅင်းမႃး မီးၵူၼ်းလၵ်ႉၵူၼ်းလွမ်မႃးၼႆ လႆႈဢဝ်ဢီႈသင် လႆႈဢဝ်ၶႃႈႁေပႂ်ႉဝႃႈ ၽၵ်းတူၼႆႉ။ ၵူၼ်းမီးၵူႈပွၵ်ႈၼႆႉၼႃႇ ၵူႈပိူၼ်ႈမႃးၶဝ်ႈၼႆႉ ပိူၼ်ႈၵူႈပွၵ်ႈယၢမ်ႈႁၼ်လႃႇ ၶႃႈပႂ်ႉတီႈၽၵ်းတူၼႆႉ ပႂ်ႉၽၵ်းတူႁေ ဢဝ်ၶႃႈႁေပႂ်ႉ ၵေႃႈမႆႈၶိုၼ်ႈယႂ်ႇမႃး ထၢင်ႇဝႃႈ လႄႈဝႆႉၶႃႈပႆ ပႂ်ႉၽၵ်းတူတီႈၼႆႈၼႆႉ ပႆႇမႅၼ်ႈၼႆႉ ၸုမ်းမႃးႁဵတ်းၽၵ်းတူၼႆႉ ၸင်ႇဝႃႈဢီႈသင် တၢင်ၶႃႈၼႆႉ ၽၵ်းတူၼႆႉမႃးႁဵတ်းသင် မႃးတၢင်ဢၼ်ၶႃႈဢၼ်ပႂ်ႉၼႆႉ တၢင်ၶႃႈၼႆႉ လုၵ်ႉတီႈၼၼ်ႈၼႆႉ ပဵၼ်တၵႃးမႃးၼႆႉ ပေႃးၶိုၼ်ႈမႃးဝူၼ်ႉတူၺ်း ၵႂၢမ်းမၢၼ်ႈၵေႃႈ ၸႂ်ႈတႄႉဢႃႈ မၼ်းမီးတီႈပွင်ႇ မၼ်းလုၵ်ႉတီႈၵႂၢမ်းတႆးႁဝ်းမႃး။ ၵျေးၸူးဢၼ်ဝႃႈႁႂ်ႈၼၼ်ႉၼႃႇ သြႃႇသပ်းလႅင်းၼႆႉၼႃႇ ၵျေးၸူးဢၼ်ဝႃႈၼႆႉ ၵႄႈၸူး ဢၼ်ပိူၼ်ႈႁဵတ်းပၼ်ႁဝ်းၽွၼ်းလီၼၼ်ႉ ႁဝ်းၶိုၼ်းႁဵတ်းသင် ၶိုၼ်းၵႄႈၽွၼ်းလီၼၼ်ႉ ၶိုၼ်းၸူး ဢၼ်ၸူးပၼ်ၵေႃႉၼၼ်ႉၼႃႇဝႃႈ ၵႄႈၸူးၼႆႉ ပဵၼ်မႃးၵျေးၸူး။ ဢမ်ႇႁူႉၵႃႈဝႃႈ ၵျေးၸူးၼႆႉၵေႃႈ ႁႃလႆႈ ပိူၼ်ႈဝႃႈႁဵတ်းသင် တႆးဢဝ်မႃးတီႈမၢၼ်ႈ ဝႃႈၼႆၵေႃႈလႄႈ ႁဝ်းၸိူဝ်းၼႆႉ ယႃႇပေႁႂ်ႈမၼ်းပဵၼ်။ ႁဝ်းၶႃႈ တေဝႃႈ ဝိၵ်ႉသျိၼ်ႇၼရီႇၼႆႉ ၽွၼ်းလီမၼ်း ၽွၼ်းမၼ်းၼႆႉ ႁဝ်းၶႃႈယိူင်းဢၢၼ်းၸိူဝ်းၼၼ်ႉၼႆႉ ႁဵတ်းမႃး ဝီႇၶီႇပပ်ႉၼႆႉၵေႃႈၼၼ်ႉၼေႃႈ ပပ်ႉၵူႈမဵဝ်းမဵဝ်း ၼင်ႇႁိုဝ်တေထိင်းသိမ်းၽိင်ႈငႄႈႁဝ်း ၸႂ်ႈၶႃႈၼေႃႈ။ ၽိင်ႈငႄႈႁဝ်း တၢင်းၵိၼ် တၢင်းယမ်ႉႁဝ်း တေႁိုဝ် တီႈၼၼ်ႈၼႆႉၶႃႈၼႆႉ ပပ်ႉတူမ်ႈႁုင်ၼႆႉၶႃႈလႄႈ ဢေႃႈ ႁုင်ဢႃႈ ၼႆႉ ၼႂ်းပပ်ႉတူမ်ႈႁုင်ၼႆႉၵေႃႈ မီးၼႆတႄႉၼႆႉ လၢႆးႁဵတ်းဢၼ်ဢုပ်ႇ ဢၼ်သႃႇ ၼိူဝ်ႉၵႆႇသႃႇ သူမ်သူမ်ၽဵတ်းၽဵတ်း ဝႃႈၼႆ ၸႂ်ႈႁႃႉ။ ၼိူဝ်ႉမူဢုပ်ႇမေႃႈလိၼ် ဝႃႈၼေႃႈ။ ၽၵ်းၵမ်ႇၸွၼ်း ၶူဝ်ႈလေႃးႁဵပ်းဝႃႈၼႆ ၵုင်ႇဢုပ်ႇဝႃႈ ၶဝ်ႈႁုင်လႅဝ် ၵွၼ်ႈၵဵၼ်း မၢၵ်ႇၶူဝ်ဢုပ်ႇလေႃးၵလေႃးဝႃႈ ၼိူဝ်ႉၵႆႇသႃႇ ၼိူဝ်ႉၵႆႇသိၵ်ႈၶူဝ်ႈ မီးၼမ်ၼမ် ႁဝ်းၶႂ်ႈဝႃႈၼႆ မၼ်းမီးထႅင်ႈၼမ်ၵႂႃႇ ၽၵ်းပၵ်းၵႅင်ဢႃႈ ၽၵ်းၼွႆးၵႅင်ဢႃႈ ၽၵ်းၵၢတ်ႇၸေႃး မႃးၶႂ်ႈ တေလႆႈသႂ်ႇမီႇၵိင်း တေလႆႈႁုင်ၵႃႈ ပိူဝ်ႈၵူၼ်းတႃႇလၢႆၵေႃႉ တေလႆႈသႂ်ႇၵႃႈႁိုဝ်ၼႆ ႁဝ်းၶႃႈတႅမ်ႈလႆႈၼေႃႈ။ ၶဝ်ၵေႃႈၼႃႇ ပိူဝ်ႈၵူၼ်းႁဵတ်းၽၵ်း ၶဝ်ႁဵတ်းၽၵ်းၼႆႉ ၶဝ်ပေႃးဝႃႈတီႈၼႆႈလႃႈ ၶႅပ်းႁၢင်ႈမၼ်းပႅတ်ႈလၢႆ ႁဝ်းတေလႆႈၶိုၼ်းၸႂ်ႉတီႈလႂ် ၸႂ်ႉတီႈပပ်ႉတူမ်ႈႁုင်မဵဝ်းၼႆႉ ၶႃႈၼႆႉ ၶႃႈၶႂ်ႈဝႃႈၼႆႉ ၽိင်ႈႁဝ်းၼႆႉၵေႃႈ ပဵၼ်ၵၢၼ်ထိင်းသိမ်းလိၵ်ႈလၢႆးၽိင်ႈငႄႈဢၼ်ၼိုင်ႈၼႆႉ ႁဝ်းၶႃႈၶတ်းၸႂ်ႁဵတ်းမႃးဢီႈသင် ဝီႇၶီႇပပ်ႉ ၵွပ်ႈပိူဝ်ႈၼႆ ၵၢၼ်ၼႂ်းမိူင်းပိူၼ်ႈလႅၵ်ႈလၢႆႈၸိူင်ႉႁိုဝ် ၵၢၼ်မိူင်းႁဝ်းၶႂ်ႈၵုမ်ႇႁဵတ်း ၼႆၵေႃႈဢမ်ႇလႆႈ ပေႃႇလသီႇပိူၼ်ႈလႅၵ်ႈလၢႆႈသင် ၵၢၼ်မိူင်းပိူၼ်ႈလႅၵ်ႈလၢႆႈသင် ပိူၼ်ႈႁိုဝ်ၼႆ ႁဝ်းလူဝ်ႇႁူႉၸွမ်း ၼေႃႈ လွင်ႈယၢပ်ႇၽိုတ်ႇမၼ်းတေႁဵတ်းသင်မႃး မၼ်းတေလီမႃးႁႃႉ မၼ်းတေႁၢႆႉၵႂႃႇႁႃႉ ဢၼ်ဝႃႈမၼ်းဢိင်ၼိူဝ်ၵၢၼ်မိူင်းၵမ်ႈၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈႁဵတ်းသင် လမ်းၶိုတ်းလႆႈဢီႈသင် သၢႆငၢႆဝၢၼ်ႈမိူင်းတႄႉလဵဝ် ပိူၼ်ႈလႅၵ်ႈလၢႆႈသင်ၼႆ ၸင်ႇဝႃႈတီႈၼႆႈၼႆႉ ၸင်ႇဝႃႈ ႁဝ်းၶႃႈႁဵတ်းသင် ဝီႇၶီႇၶၢဝ်ႇ ႁဝ်းၶႃႈၶတ်းၸႂ်။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈတီႈၼႆႈတႄႉလဵဝ် ပရေႃးၵျႅၵ်ႉမၼ်း ဢၼ်ႁဝ်းၶႃႈႁဵတ်းၼႆႉ မီးလၢႆဢၼ် ႁႃႈဢၼ်။ ၼႂ်းႁႃႈဢၼ်ၼၼ်ႉ ၸဝ်ႈၵဝ်ႇၶဝ်ႈၸႂ်ဢၼ်လႂ် ၸဝ်ႈၵဝ်ႇသူင်ၸႂ်ဢၼ်လႂ်ၵေႃႈ ႁဵတ်းသင် ၶဝ်ႁဵတ်းလႆႈ။ ၽႂ်သေဢမ်ႇဝႃႈ ၶဝ်ႁဵတ်းလႆႈ ၶဝ်ႁဵတ်းလႆႈၵူႈၵေႃႉ ၸႂ်ႈၶႃႈၼေႃႈ။ ပတိႁိုဝ်ႁဵတ်းၶႃႈလႃႇ ႁဝ်းတေမႆႈမေႃ ၼင်ႇႁိုဝ်တေမေႃမၼ်း ႁဝ်းၶႃႈတေသွၼ်ပၼ် ၸႂ်ႈၶႃႈၼေႃႈ။ တႃႇတေမႃးယူႇတီႈၼႆႈ သွၼ်တႄႉၵေႃႈဢမ်ႇၸႂ်ႈ ၵွပ်ႈပိူဝ်ႈဝႃႈ ႁဝ်းၵူၼ်းၵူႈမိူင်းမိူင်းၵေႃႈ ၶႂ်ႈမေႃႁဵတ်းၸွမ်းၼႆ ဝၢႆးၼႆႉမႃး ႁဝ်းၶႃႈတေလုၵ်ႉၼိူဝ်ဢွၼ်ႇလၢႆး တေႁဵတ်းပၼ်ၸုမ်း ႁႃႉ တေႁဵတ်းပၼ်ၶလၢတ်ႉ ဢွၼ်ႇလၢႆးၶလၢတ်ႉ ႁႃႉ ၸိူင်ႉၼႆၼႆႉ ႁႂ်ႈၶဝ်ႈၸွႆႈတူၺ်း ႁဵတ်းသင် ႁဵတ်းၸွမ်းတူၺ်း ပိူၼ်ႈႁိုဝ်ႁဵတ်း မၼ်းငၢႆႈငၢႆႈၵူၺ်း မၼ်းယၢပ်ႇသင် ၸႂ်ႈၼေႃႈ။ ယဝ်ႉ ယႃႇပေၵူဝ် ၵူဝ်မၼ်းၽိတ်း ၵူဝ်မၼ်းၵွႆၵႂႃႇၼႆ ယႃႇပေၵူဝ်။ မၼ်းမီးၽူႈၵုမ်းၵၢၼ် ၵၢၼ်မၼ်း ဢၼ်ပႂ်ႉတူၺ်းယူႇတႃႇသေႇ ဢႅတ်ႉမိၼ်ႇမၼ်းမီး။ သင်ဝႃႈႁဵတ်းၽိတ်းၵႂႃႇၼႆၵေႃႈ ႁဵတ်းသင် ၶိုၼ်းမႄးဢဝ်လႆႈမူတ်းမူတ်းဢႃႈ ၸႂ်ႈၼေႃႈ။ မိူၼ်ၼင်ႇတီႈၼႆႈၼႆႉ ဝီႇၶီႇဢီႈသင် ဝီႇၶီႇတႆးၼိူဝ်ၼႆႉၵေႃႈၼႆႉ မီးၶူၺ်တူဝ်ယၢဝ်းၼႆႉၵေႃႈမီးၼႆႉ ပိူဝ်ႈဝႃႈ ၶႃႈလႆႈၸႂ် ဝီႇၶီႇတူဝ်ယၢဝ်း ၼႆႉပဵၼ်လိၵ်ႈတႆးတူဝ်ယၢဝ်း လိၵ်ႈတႆးထူဝ်ႇငွၵ်ႈ ၼေႃႈ ဢၼ်ၸႂ်ႉတၢင်းမိူင်းၼိူဝ်တႆးၶူင်းၼၼ်ႉ ၸႂ်ႈၼေႃႈ။ ဢၼ်ၼႆႉႁႄႉ ပေႃးယဝ်ႉ မိူၼ်ၼင်ႇဢၼ်ၼႆႉၼႆႉ တေၼႆႉ မေႃသွၼ်ၸၢႆးမၢဝ်းႁဝ်းၵေႃႈ ႁဵတ်းဝႆႉၼႆႉ ၼေႃႈ ဢဝ်လိၵ်ႈတႆးႁႂ်ႈလၢႆႈၸူးဢီႈသင် လိၵ်ႈတူဝ်ယၢဝ်း ၼႆႉ ၸဝ်ႈသြႃႇၶႃႈ ၼႆႉပဵၼ်ၸၢႆးမၢဝ်းၵေႃႉၼႆႉၶႃႈ ဢၼ်ႁဵတ်းၼႆႉၼႆႉ ႁဝ်းၶႂ်ႈဝႃႈၼႆႉ ၼႆႉ ၼေႃႈ မေႃသွၼ်ၼႆႉၵေႃႈ ႁဵတ်းပၼ် ဢဝ်လိၵ်ႈတႆးတူဝ်မူၼ်းႁႂ်ႈလၢႆႈပဵၼ်လိၵ်ႈတႆးတူဝ်ယၢဝ်း။ ႁဝ်းၶႂ်ႈဝႃႈၼႆႉ ပဵၼ်ဢီႈသင်ၼႆႉ ပေႃးဝႃႈႁဝ်းၵေႃႉလဵဝ်ၵေႃႈ ႁဵတ်းဢမ်ႇလႆႈ။ ၽူႈလူင်ႉလႅၼ်ႇ မီးလၢႆၵေႃႉလၢႆၵေႃႉၼႆႉၵေႃႈ ႁဝ်းမႃးႁဵတ်းသင် ႁူမ်ႈၵၼ်ၼႆ ႁဝ်းႁဵတ်းသင် ႁဵတ်းၼၼ်ႉၶႃႈၼႃႇ။ ၼႂ်းဝီႇၶီႇဢီႈသင် ၼႆႉၵေႃႈ ပဵၼ်လိၵ်ႈတူဝ်ယၢဝ်း ၼေႃႈ။ ၵႄႈၵမ်းၼႆႉ ဢၼ်ၶႃႈၶႂ်ႈလၢတ်ႈၼႄထႅင်ႈ ဢၼ်ႁဝ်းမီးဢီႈသင်ၼႆႉ ၶႅပ်းႁၢင်ႈ ၵဵဝ်ႇလူၺ်ႈၶႅပ်းႁၢင်ႈ ၶႅပ်းႁၢင်ႈၼႆႉၵေႃႈ မၼ်းဢဝ်တီႈယူႇၶႃႈၼႃႇ။ မိူၼ်ၼင်ႇတီႈလဵဝ်တူၺ်းလႄႈ ၼႆႉ ႁဝ်းပေႃးႁႃတူၺ်း မၢၵ်ႇၶိူဝ်ၼႆႉ ၼႆႉ ၸွင်ႇႁၼ် ႁႂ်ႈ ၼႆႉ ဢွၵ်ႇမႃးၼႆႉ မၢၵ်ႇၶိူဝ် မၢၵ်ႇၶိူဝ် တၵႃႉ မၢၵ်ႇၶိူဝ် မၢၵ်ႇၶိူဝ် မီးလၢႆမဵဝ်း။ ၶႃႈၶႂ်ႈႁူႉဢီႈသင် ၶိူဝ်း တေႃႇၼႄႇထရမ်ႉ တေႃႇၼႄႇထရမ်ႉ ႁူႉဝႃႈ လုင်းႁဝ်းတီႈဝၢၼ်ႈၼၼ်ႉၶႃႈၼႃႇ။ ပိူဝ်ႈၼႆ ၶႃႈမႃးပေႃးဝႃႈ တေႃႇၼႄႇထရမ်ႉ ၼႆၶႃႈ ၼႆၼႆႉၼႃႇ။ ပိူဝ်ႈၼႆ ၶႃႈႁႃတူၺ်းလူး တေဢွၵ်ႇမႃးႁၢင်ႈၽႂ် ႁၢင်ႈၸဝ်ႈသုၶမ်းၼႆႉ ၸွင်ႇၸႂ်ႈၶိင်းၼႆႉ လူၺ်ႈၼႆႉ ႁဝ်းပေႃးလိၵ်ႈဢင်းၵိတ်ႉဢႃႈ သႃႇ ႁဝ်းပေႃးလိၵ်ႈတႆးၼႆႉ ၼႆႉ ၼႆႉ ၸႂ်ႈႁႃႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၶေႃႈမုၼ်းမၼ်း မီးၵူႈမဵဝ်းဢႃႈ မီးၵူႈမဵဝ်းဢႃႈ ၼၼ်ႉလႄႈ တႃႇတေႁႂ်ႈမၼ်း ႁဝ်းပေႃးႁၼ်ၵေႃႈ ႁႂ်ႈမၼ်းဢွၵ်ႇမႃး ဢၼ်ဝႃႈၼႆႉ ယူႇလၢႆလၢႆ ၸွင်ႇတေဢွၵ်ႇမႃး။ ႁဝ်းလူဝ်ႇႁဵတ်းသင် ႁဝ်းလူဝ်ႇႁဵတ်းသင် ႁဝ်းလူဝ်ႇသႂ်ႇပၼ် ၼေႃႈ။ မိူၼ်ၸိူင်ႉတႅင်ၼႆႉ ဝႃႈႁိုဝ်တႅင်၊ ၵႂၢမ်းဢင်းၵိတ်ႉဝႃႈႁိုဝ်တႅင်။ ပေႃးၼႆ ႁဝ်းႁႃတူၺ်းတႅင်ၼႆႉ ၸွင်ႇလႆႈမီး။ ပိူင်ၶႆႇႁိုင်ယူႇၼႆလႄႈ ၼႃႇ ၼၼ်ႉၼႃႇ ပၢႆႁၼ်ပႃးတူၼ်ႈ ပၢႆႁၼ်ပႃးတူၼ်ႈမၼ်း မႆႈမၼ်းၼႆႉ မႆႈတႅင်ၼႆႉ မိူၼ်ၼႆ ပိူင်ႁႅင်ႈဝႃႈ မိူၼ်ၼႆ မွၵ်ႇမၼ်းပဵၼ်ၼႆ ၶိူဝ်းမၼ်းပဵၼ်ၼႆ တႅင်မီးလၢႆမဵဝ်း တႅင်တၵႃႉတႅင် ၼေႃႈ။ ဢၼ်ဢွၵ်ႇငူင်းမၼ်းၸိူင်ႉႁိုဝ်ၼႆ ႁဝ်းႁႃလႆႈမူတ်းၼႃႇ တႅင်ႇ။ ႁဝ်းဢမ်ႇႁႃၶိုၵ်ႉၶမ်ႇပႃႇ ႁဝ်းႁႃဢီႈသင် တႅင်ႇ ၸႂ်ႈၼေႃႈ။ ပေႃးၼႆ ၸၢႆးမွၼ်းၶမ်းၶဝ် ပေႃးၼႆ မီးၵူႈမဵဝ်းၶႃႈႁႃႉၼႆ။ ၶႅဝ်ႁၢင်ၼႆႉ မီးၵူႈမဵဝ်းဢိူဝ်ႈ၊ လိၵ်ႈတႆးႁဝ်းၼႆႉ ပႆႇမီးၵူႈမဵဝ်း ၸႂ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ၼေႃႈ ၸီႇပရႃႇ ဢီႈသင်ၶႃႈ။ ႁဝ်းပေႃႉတူၺ်းလူး ၸွင်ႇလႆႈမီး မႃႉႁႄႉ လၢႆးႁႄႉၶႃႈၼေႃႈ။ ဢွၵ်ႇမႃးၸၢင်ႈ ဝႆႉဢႃႈ ယႃႉသလေႇၵၼ်ၼႃႇ။ ဢၼ်ၼႆႉ မၼ်းပႆႇႁၢႆႉၸႃႉထၢင်ႇ မၢင်ၸိူဝ်းမႃး။ ၵူၼ်းမၢင်ၸိူဝ်းၼႆႉ ၶဝ်ႁဵတ်းၼႆ ၶဝ်ၵႂႃႇပိုင်ႈဢိင် Google Translate ႁႄႉ ပိၼ်ႇႁႄႉ ၶၢႆၶူဝ်းၶွင်ၼႃႇ။ မၼ်းၸႂ်ႈတႆး မၼ်းၸႂ်ႈမၢၼ်ႈၼႆဢိတ်း ၶဝ်ၵေႃႈဢမ်ႇႁူႉၵႂၢမ်းၶႄႇ ၵႂၢမ်းမၢၼ်ႈၵႂၢမ်းတႆးဢိတ်း ၶဝ်ၵေႃႈႁူႉၵႂၢမ်းၶႄႇၵႂၢမ်းထႆးႁႄႉ ၶဝ်ပေႃႉၸိူင်ႉၶႄႇၵႂႃႇထႆးႁႄႉ ၵႂႃႇသႂ်ႇၼႂ်း Google Translate ႁႄႉ ၶိုၼ်းႁဵတ်းၵေႃႇပီႇႁႄႉ မႃးၸေႃႇၺႃႇႁဝ်း ၽိတ်းၽိတ်းၽူၼ်ၽူၼ်ၼႃႇ။ ဢၼ်ၶဝ်ၶႂ်ႈၸေႃႇၺႃႇၼၼ်ႉ မၼ်းထိုင်တီႈ မိူဝ်ႈတႄႉလႄႈ ဢဝ်တႄႉၼႆႉ မႃးလၢႆးၼႆႉ ဢွၵ်ႇယၢင်ႇမႃး ၵႂႃႇယဝ်ႉ။ ပိူဝ်ႈၵူၼ်းႁူႉႁႄႉ ပိူဝ်ႈၵူၼ်းမေႃလိၵ်ႈတႆးႁႄႉ ယၢင်ႇမႃးႁႃၶေႃႈမုၼ်းၼႆႉ တေဝႃႈၼႆႉပဵၼ်မႃးလၢႆးၼႆႉၼႃႇ ၶဝ်ႈၸႂ်ႁႄႉ။ ပေႃးၼႆ ၸီႇပရႃႇၼႆႉ ႁိုဝ်ပွင် Z ၼႆႉဢႃႈ ၸႂ်ႈဝႃႈ။ ႁႃႉ လူဝ်ႇပဵၼ်ၼႆလူင် ၸႂ်ႈဢႃႈ။ ဢၼ်ၼႆႉ ဢၢႆႈၸီႇပရႃႇၼႆႉ ဢွၵ်ႇမႃးၼႄၵၼ်ၸၢင်ႈလႄႈ ၼေႃႈ ၸႂ်ႈၼေႃႈ။ ပေႃးၼႆ ႁဝ်းတေႁိုဝ်ႁႃတူၺ်းၶေႃႈမုၼ်းမၼ်း။ ပေႃးၼႆ ၸီႇပရႃႇၼႆႉ ၶႃႈတေၵႂႃႇႁႃတူၺ်းၼႂ်း ဝီႇၶီႇတေႇတႃႇ ဢၼ်ဝႃႈၼၼ်ႉ မီးၶႃႈၼႃႇ။ ဝီႇၶီႇတေႇတႃႇၼႆႉ ၶႃႈတေၵႂႃႇႁႃတူၺ်း ၸီႇပရႃႇၼႆႉ မၼ်းတေမီးမၢႆၾၢင်မၼ်းၸိူင်ႉႁိုဝ်။ ၼၼ်ႉၼႆႉ ပဵၼ်ၸိုဝ်ႈမၼ်းၼႃႇ ၶႃႈၵေႃႈဢမ်ႇမေႃလၢတ်ႈ။ ဢေႃႈ ဢမ်ႇၸႂ်ႈ ၼႆႉပဵၼ်ပႃလူင်။ ၸီႇပရႃႇၼႆႉ ႁဝ်းၵေႃႈႁူႉဝႃႈ ပဵၼ်မႃႉလၢႆးၼႆႉ တီႈတႄႉ ၸိူင်ႉၶႃႈမိူဝ်ႈၵႆႈၼႃႇ မၼ်းမီးၸိုဝ်ႈၶိူဝ်းမၼ်းၼႃႇ ၼေႃႈ။ မၼ်း မႃႉၵေႃႈမၼ်း ႁဝ်းၵေႃႈဝႃႈ မႃႉၼႆႉၵေႃႈ မၼ်းလႆႈမၼ်းပဵၼ်မႃႉၶိူဝ်းႁင် တွၼ်ႈၼႂ်းဝီႇၵီႇၼႆႉ ႁဝ်းဢမ်ႇလူဝ်ႇႁူႉပႃးဢီႈသင်မၼ်း ၶိူဝ်းမၼ်းၼႃႇ။ ၼႆႉၵေႃႈ ပႆႇၸႂ်ႈၵွၼ်ႇ ၵမ်းၼႃႈ ၶႃႈလႆႈႁႃၼႆၼႃႇ။ ဢေႃႈ ၼႆႉ ၸႂ်ႈၼႆႉ ၸိုဝ်ႈၶိူဝ်းမၼ်းၼႃႇ ၼႆႉ ၸႂ်ႈၼႆႉ ၼႃႇ တီႈၽႃႇသႃႇတႆး ၸွင်ႇပႃးမီး ၸွင်ႇမီး တီႈတႆးၼႆႉ ၸွင်ႇမီး ၼႆႉၼႃႇ မႅမ်ႇမႃႇၼႆႉ ပဵၼ်ဢီႈသင် မႅမ်ႇမႃႇ တူဝ်သွမ်ႈၼူမ်း သွမ်ႈႁႂ်ႈလဵင်ႉႁႂ်ႈၸွင်ႇမိူၼ်ၵၼ် သွမ်ႈႁႂ်ႈလဵင်ႉႁႂ်ႈမိူၼ်ၵၼ်ဝႃႈ ဢိုၵ်ႉႁႂ်ႈဢွၵ်ႇႁႂ်ႈမိူၼ်ၵၼ်ဝႃႈ ၵႃႈၸိူင်ႉၼၼ်ၼႃႇ ၼေႃႈ။ ၵႂၢမ်းတႆးဝႃႈ မီးၼမ်ၶႃႈၼေႃႈ၊ ဢိုၵ်ႉဝႃႈ ဢွၵ်ႇဝႃႈ သူတ်ႉဝႃႈ ၼေႃႈ။ ပေႃးၼႆ ႁဝ်းလၢႆႈတူၺ်း ႁဝ်းလၢႆႈတူၺ်းၶႃႈလူး ပေႃးၼႆ ႁဝ်းတေဝႃႈႁိုဝ် species of mammal ၼႆ တေဝႃႈႁိုဝ်။ ၶႃႈလႆႈ ၶႃႈလၢတ်ႈဝႆႉထႃႈၼႃႇ၊ မိူဝ်ႈၶႃႈဢမ်ႇၵတ်ႉလႄႈ ဢင်းၵိတ်ႉၼႆႉ ၶႃႈလၢတ်ႈဝႆႉထႃႈ၊ ပိၼ်ႇမၼ်း တေဝႃႈႁိုဝ်၊ species ၼႆ တေဝႃႈႁိုဝ်၊ ၸိူဝ်ႉၽၼ်းၼႆ တေဝႃႈႁိုဝ်ၶႃႈ၊ ၸိူဝ်ႉၶႃႈ ၸႂ်ႈ။ ၼႆႉ ႁဝ်းဢွၼ်ၵၼ်မႄးၸွမ်းၵၼ်ၼႆႉ တီႈမၢႆတွင်းလူင်မူႉႁဝ်း ၽႅဝ်မႃးၼႆႉ ႁဝ်းလႆႈမႃးမႄးတူဝ်ၼႆႉၼႆ ႁဝ်းဝႃႈ တေဝႃႈႁိုဝ်။ ၶႃႈၶႂ်ႈဝႃႈၼႆ မၢင်ပွၵ်ႈမႃးၼႆႉ ႁဝ်းၶႃႈႁဵတ်းၵၢၼ်ၼႆႉ ၵႂႃႇၶမ်ပႅတ်ႈၼိုင်ႈတီႈၼႃႇ။ ႁဝ်းပိၼ်ႇၽႃႇသႃႇ ပိၼ်ႇၼႆၵေႃႈ ၵႂႃႇၶင်ႉပႅတ်ႈၼိုင်ႈတီႈၼႆႉ 4 ဝၼ်းၵေႃႈဢမ်ႇလႆႈ 5 ဝၼ်းၵေႃႈ ႁႃၶေႃးမၼ်းဢမ်ႇလႆႈ။ ႁဝ်းတေဝႃႈႁိုဝ်တႄႉတႄႉ ဢဝ်ပွၵ်ႈမႃး ႁဝ်းပွင်ႇ species of mammal ၼႆႉ ႁဝ်းပွင်ႇၼႂ်းဢွၵ်းႁဝ်းလီလီ တႃႇတေၶိုၼ်းတႅမ်ႈဢွၵ်ႇပဵၼ်တူဝ်တႆးၼႆႉ ဢမ်ႇႁူႉ။ တေႁိုဝ်တႅမ်ႈ တၢင်းႁူႉႁဝ်း တဵမ်ထူၼ်ႈၵေႃႈ တေပႃးၼႃႇ။ ၵႄႈ ဝႆႉၵွၼ်ႇၼႄႇ ႁဝ်းလၢႆႈၼၼ်ႉမၼ်းတင်း ၸိုဝ်ႈတႆးမၼ်းတင်းၶႃႈၼႃႇ။ ပိူဝ်ႈၼႆၼႆႉ တီႈၼႆႈၼႆႉ ၶႃႈတေႁဵတ်းသင် မီးဢီႈသင် မႄးထတ်းၼႆႉ မီးၼႃႇ။ ပိူဝ်ႈၼႆ ၶႃႈႁဵတ်းသင် ၶႃႈၼဵၵ်းဢၼ်ၼႆႉၼႆႉ ႁဝ်းတေသင်ႇႁဵတ်းသင်လႆႈ။ ၵႂၢမ်းတႆးႁဝ်းဝႃႈႁိုဝ် သႂ်ႇဝႃႈဢီႈသင် မႃႉလၢႆး description မၼ်း ဢၼ်ႁဝ်းဝႃႈၼႆႉ ဢီႈသင် ၸိူဝ်းၼႆႉ တေဝႃႈ ၶိူဝ်းၶႃႈ member species ၼႆႉ တေဝႃႈၼႆႉ မျိုးရင်း မျိုးစိတ် ၸဝ်ႈ တူဝ်သွမ်ႈၼူမ်းၼႆႉၶႃႈၼႃႇ မၼ်းပဵၼ်တူဝ်ၶႃႈၼႃႇ။ ပိူဝ်ႈၼႆ တီႈၼႆႈၼႆႉ ၼေႃႈ ႁဝ်းမႃးသႂ်ႇဢၼ်ပွတ်းမၼ်းၵေႃႈလႆႈၼႃႇ မႃႉၼႆ လၢႆလၢႆၵေႃႈလႆႈၼႃႇ။ ပိူဝ်ႈပႃး ပိူဝ်ႈဝႃႈမႃးပေႃႉသႂ်ႇမႃႉၼႆၵေႃႈ မၼ်းတေႁဵတ်းသင် မၼ်းတေဢွၵ်ႇပႃးမႃး မႃႉလၢႆးၼႆၵေႃႈ တေပႃးမႃးၼႂ်းမႃႉၼၼ်ႉၼႃႇ ႁဝ်းၶႂ်ႈဝႃႈၼႃႇ ၸႂ်ႈၼေႃႈ။ ပိူဝ်ႈပႆႇႁၢၼ်ႉၸႂ်ၵေႃႈ ႁၢမ်ႈၶိုၼ်းၶႅၼ်ႇထႅင်ႈၵမ်း ႁႂ်ႈၶိုၼ်းသႂ်ႇဝႆႉယဝ်ႉ လၢႆးၼႆႉ။ ပိူဝ်ႈႁဝ်းပေႃႉလၢႆးၼႆႉ လၢႆးတၵႃႉလၢႆးၼႆႉ တေပႃးမႃး တေပႃးမႃႉလၢႆးၼႆႉမႃးထႅင်ႈၼႃႇ။ ၼႆႉၼၼ်ႉၵေႃႈ ႁဝ်းၶႂ်ႈဝႃႈၼႆႉၼေႃႈ။ ပေႃးၼႆ ႁဝ်းႁဵတ်း public တူၺ်းလႄႈၼႃႇ။ ၵူၺ်းၵႃႈဝႃႈ တီႈၼႆႈၼႆႉ ယွၼ်ႉပိူဝ်ႈပဵၼ်ၶေႃႈမုၼ်းတၢင်းၵမ်ႇၽႃႇလႄႈ ဢဝ်တီႈၼႆႈၼႆႉတူၺ်းၼႆႉ ပဵၼ်သင်ၵႂႃႇ မႃႉလၢႆးၵႂႃႇ။ မႃႉလၢႆးၼႆႉ မၼ်းမီးဢီႈသင်ၵႂႃႇ မၢႆတူဝ်မၼ်းၵႂႃႇ မႃႉလၢႆးၼႆႉ ၼႃႇ။ တႃႇပိူဝ်ႈႁဝ်းႁူႉမၢႆတူဝ်မၼ်းၼႆႉ ၵႂႃႇႁႃၵေႃႈလႆႈဢႃႈ။ မိူၼ်ၼင်ႇၼႆႉ ပဵၼ်မၢႆမၢတ်ႈပုင်ႇတိၼ်ႇမၼ်းၶႃႈဝႃႈ မၢႆၾၢင်တူဝ်မၼ်းၶႃႈၼႃႇ။ ၵမ်ႈႁူႉၵေႃႈလႆႈ ၵေႃႈလႆႈႁႃဢီႈသင် ဢဝ်မၢတ်ႈပုင်ႇတိၼ်ႇမၼ်းၼႆႉ ႁႃဢဝ်ၼႆၵေႃႈလႆႈ။ မၼ်းတေဢွၵ်ႇမႃးဢီႈသင် မႃႉလၢႆးၵႅင်ႈၵေႃႈဝႃႈ ၼႆႉၼၼ်ႉၼႃႇ ဢွၵ်ႇမႃး မႃႉလၢႆးၵႅင်ႈၵေႃႈဝႃႈ။ ပေႃးၼႆ ႁဝ်းၶိုၼ်းၵႂႃႇႁႃတူၺ်းတီႈၶႅပ်းႁၢင်ႈၼႆႉၶႃႈလူး။ တီႈၼႆႈ ၶႃႈတေလူင်းၼႃႈလၢတ်ႈထႃႈၼႃႇ။ မၼ်းပဵၼ်ဢီႈသင် မၼ်းပဵၼ်ၶေႃႈမုၼ်းတၢင်းၵမ်ႇၽႃႇၼႆႉ ၶဝ်ႈၵွင်ႉၵၼ်ၼႆႉ မၢင်ပွၵ်ႈမႃးၵေႃႈ ပေႃးဝႃႈ ထရႃႇၾိၵ်ႉ မၼ်းၼႃႇ ပေႃးဝႃႈ သဵၼ်ႈတၢင်းသၢႆတၢင်းၼိူဝ်ဢိၼ်ႇထႃႇၼႅတ်ႉၼႆႉ မၼ်းလူမ်ၵေႃႈ မၼ်းတေၸဵဝ်းၼႄပၼ်ႁဝ်း။ သင်ၸိူဝ်ႉဝႃႈ မၼ်း ထရႃႇၾိၵ်ႉ ၼႆႉ မၼ်းမိူၼ်ၼင်ႇႁဝ်းၶႃႈႁဵတ်းပွႆးတီႈလူင်မူႉၼႆႉလႄႈ ပိူၼ်ႈမႃးၼမ်ၼႃႇ ၵႃးပိူၼ်ႈတဵမ်သဵၼ်ႈတၢင်းၵႂႃႇၼႆႉ လုၵ်ႉတီႈၼႆႈ တႃႇတေၵႂႃႇၽႅဝ်တီႈသဵၼ်ႈတၢင်းလူင်ၼႆႉ ၵူႈပွၵ်ႈႁဝ်းဢဝ် 5 မိၼိတ်ႉ ၸွင်ႇၸႂ်ႈ။ ၵူၺ်းၵႃႈ ပိူၼ်ႈၵႃးပိူၼ်ႈသပ်းပိူၼ်ႈတဵမ်လူင်းၵႂႃႇမူတ်းၼႆႉ 5 မိၼိတ်ႉ ၸွင်ႇႁဝ်းတေၽႅဝ်။ မၼ်းမီးသၽေႃးၸိူင်ႉၼၼ် ထရႃႇၾိၵ်ႉ ဢၼ်ဝႃႈၼႆႉ ၼိူဝ်ဢိၼ်ႇထႃႇၼႅတ်ႉ သၢႆဢိၼ်ႇထႃႇၼႅတ်ႉၵေႃႈ မၼ်းမိူၼ်ၼၼ်ၼႃႇ။ ပေႃးဝႃႈ ထရႃႇၾိၵ်ႉ မၼ်းမႃးၼမ်ၵႂႃႇၼႆ ၶေႃႈမုၼ်းဢၼ်ႁဝ်းသႂ်ႇၵႂႃႇၼႆႉ မၼ်းၵိုင်ႉၵၢင်ႉၽႅဝ် ၼေႃႈ။ ၵူၺ်းၵႃႈ ၽႅဝ်ဢႃႈ ၵူၺ်းမၼ်းၵိုင်ႉၵၢင်ႉၽႅဝ်။ မႂ်းပႆႇၽႅဝ်ၼႆႉ မႃးလၢႆးပႆႇဢွၵ်ႇမႃး တိုၵ်ႉဢွၵ်ႇၸၢင်ႈတိၵ်းတိၵ်းၼႆႉ ၸႂ်ႈၼႃႇ။ ၵူၺ်းၵႃႈဝႃႈ မၢင်ပွၵ်ႈမႃး လၢႆမိၼိတ်ႉၵေႃႈ မၼ်းၶိုၼ်းႁဵတ်းသင် မၼ်းၵေႃႈၵွင်ႉၵၼ်ၼေႃႈၶႃႈၼႆႉ။ ႁဵတ်းသင်ၼႆ မႃးလၢႆးၼႆႉ မၼ်းဢဝ်ဢီႈသင်မႃးၵွင်ႉၼႆ မၼ်းဢဝ်မၢႆၾၢင်ဢီႈသင် မႃးပုင်ႇတိၼ်ႇၼၼ်ႉ ႁဝ်းဝႃႈမိူဝ်ႈၵႆႈၼႆႉ ၼႆႉပဵၼ်မၢႆၾၢင်တူဝ်မႃးလၢႆးၶႃႈၼႆႉ။ ၵႂႃႇတူၺ်းတီႈလိၵ်ႈဢင်းၵိတ်ႉၵေႃႈ ပဵၼ်ဢီႈသင် မၢႆၾၢင်ၼႆႉၵေႃႈ ၼေႃႈ။ မႃးၵႂႃႇတူၺ်းတီႈလိၵ်ႈတႆးၵေႃႈ ပဵၼ်ဢီႈသင် မၢႆၾၢင်ၼႆႉၵေႃႈ ပိူဝ်ႈၸိူင်ႉၼၼ်ၼႆ မၼ်းႁဵတ်းသင် ႁဝ်းႁႃဢဝ်လိၵ်ႈတႆးႁႃ ဢဝ်လိၵ်ႈဢင်းၵိတ်ႉႁႃ မၼ်းဢိင်ၼိူဝ်လႂ် ဢိင်ၼိူဝ်မၢႆဢၼ်ၼႆႉလႄႈ ႁဝ်းပေႃးမႃးလၢႆးၼႆၵေႃႈ မၼ်းၵႂႃႇဢႅၼ်ႇၵႂႃႇၸူးတီႈၼႆႈၵမ်းလဵဝ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈတီႈၼၼ်ႈၼႃႇ ႁဝ်းၶႂ်ႈဝႃႈ မၼ်းပႆႇမီး ပေႃးပႆႇမီးၼႆ ႁဝ်းလူဝ်ႇႁဵတ်းသင်ပၼ် ၸိူင်ႉႁဝ်းဝႃႈမိူဝ်ႈၵႆႈ မႄးသႂ်ႇပၼ်ၶႃႈလႄႈ ၵႆႉဝႃႈၼႆ ၸၢင်ႈလူး မၼ်းတေဢွၵ်ႇမႃးလၢႆးမႃးႁိုဝ် ဢမ်ႇႁူႉ။ ၸၢင်ႈၼႆႉဢွၵ်ႇၸၢင်ႈၶႃႈၼႆႉ ၸႂ်ႈၶႃႈၼေႃႈ။ ၸၢင်ႈၼႆႉဢွၵ်ႇၸၢင်ႈ ပိူဝ်ႈၼႆ ႁဝ်းႁဵတ်းသင်လႄႈ မၼ်းဢွၵ်ႇၸၢင်ႈလႃႇ တီႈၸၢင်ႈၼၼ်ႉ မၼ်းမီးဢီႈသင်ဝႆႉဢႃႈ မၼ်းမီးမၢႆၾၢင်တူဝ်မၼ်းဝႆႉဢႃႈ။ ၼႆႉၼႃႇ ၸၢင်ႈမၢႆၾၢင်တူဝ်မၼ်း 70097378 ၼႆႉၶႃႈၼႆႉ။ မၢႆၾၢင်တူဝ်ၸၢင်ႈ ႁၢင်ႈၽၢင်မၼ်းမိူၼ်ၼႆ တူဝ်သွမ်ႈၼူမ်း ဢၼ်ယူႇၼိူဝ်လိၼ် ဢၼ်ယႂ်ႇ ဢၼ်လုၵ်ႉတီႈဢႃႇၾရိၵႃႉလႄႈ ဢေးသျႃးမႃး ၼႆႉ။ ပေႃးၼႆ ၸၢင်ႈၼႆႉ ပေႃးႁႃၸၢင်ႈၼႆႉ မၼ်းတေၼႄပၼ်ၸိူင်ႉၼႆ ၼႂ်းၶေႃႈသပ်းလႅင်းၼႄမၼ်း ၸႂ်ႈၼေႃႈ။ ၵွပ်ႈပိူဝ်ႈၸၢင်ႈၼႆႉ မၼ်းမီးႁႅင်းဝႆႉဢႃႈ၊ မၼ်းမီးမၢႆၾၢင်ဝႆႉ ဢွၼ်တၢင်းဢီႈသင် မႃႉလၢႆးၼႆႉဢႃႈ။ ၵွပ်ႈပိူဝ်ႈၼႆ ႁဝ်းႁႃမၼ်းႁႅင်း ဢဝ်လိၵ်ႈတႆးႁႃၵေႃႈ မၼ်းႁႅင်း တေမႃးၼႄၼႆႉဢႃႈ၊ ဢဝ်လိၵ်ႈဢင်းၵိတ်ႉႁႃၵေႃႈ တေႁႅင်း မႃးၼႄၼႆႉဢႃႈ။ ၵွပ်ႈမိူဝ်ႈမႃႉလၢႆးႁဝ်း လႆႈတိုၵ်ႉႁႃသႂ်ႇ တေႃႈလဵဝ်ၼႆႉၵူၺ်းၼႆလႄႈ မၢင်ပွၵ်ႈမႃးၵေႃႈ ဝၼ်းၵေႃႈတေႁိုင် မၢင်ပွၵ်ႈမႃးၵေႃႈ 1 ၸူဝ်ႈမူင်း မၢင်ပွၵ်ႈမႃးၵေႃႈ လႆႈၵမ်းလဵဝ် ၵွပ်ႈပိူဝ်ႈဝႃႈ ထရႃႇၾိၵ်ႉမၼ်းၶႃႈၼႃႇ ဢိင်ၼိူဝ်ထရႃႇၾိၵ်ႉမၼ်းၶႃႈၼႃႇ ၼႆႉလႆႈပႆႇလႆႈ ႁဝ်းၶႃႈဝႃႈ မိူၼ်ၼၼ်ၵႃႈ ၼႆႉပဵၼ်ဢီႈသင် ၶွမ်ႇမွၼ်းၼႆႉ တီႈတၢင်ႇၶႅပ်းႁၢင်ႈ ၸႂ်ႈၶႃႈၼေႃႈ။ တီႈတၢင်ႇၶႅပ်းႁၢင်ႈၼႆႉၼႆႉ ႁဝ်း ပေႃးႁဝ်းႁၼ်ဢၼ်လၢၵ်ႇဢၼ်လၢႆး ႁၢင်ႈမွၵ်ႇၵေႃႈလီ ႁၢင်ႈမၢၵ်ႇၵေႃႈလီ ႁၢင်ႈၽၵ်းယိူဝ်ႈၼၢင်းၶဵဝ် ဢၼ်ဢွၵ်ႇၶၢဝ်းလႂ်ၶၢဝ်းၼၼ်ႉၵေႃႈလီ ႁဝ်းႁဵတ်း ပေႃးႁႄႉ ႁဝ်းႁဵတ်းလႆႈ တၢင်ႇသုၼ်ႇၼၼ်ႉလႆႈ။ ဝၢႆးၼႆႉမႃး မိူဝ်ႈၵႆႈႁဝ်းတိုၵ်ႉလၢတ်ႈတီႈတၢင်းယၢၼ်း ႁဝ်းတေမီးပၢင်ၶေႉၶဵင်ႇၵၼ် ၶႅပ်းႁၢင်ႈၽႂ် ႁၢင်ႈလီႁႄႉပိူၼ်ႈ ၶႅပ်းႁၢင်ႈဢၼ်လႂ်လႆႈၵၢင်ၸႂ်ၼမ်ႁႄႉပိူၼ်ႈၼႆႉ 1 ပီၼႆႉ ႁဝ်းတေလိူၵ်ႈၼိုင်ႈပွၵ်ႈႁႄႉ ႁဝ်းတေႁဵတ်းသင် ႁဝ်းတေတွၼ်ႈသူး ပေႃးယဝ်ႉ ႁဝ်းတေဢဝ်ၼႄပၼ်တီႈလႂ်ၼႆႉ ႁဝ်းတေဢဝ်ၼႄပၼ်တီႈၼႃႈ ဢီႈသင် ဝီႇၶီႇၽီးတီးယႃးၼႆႉၼႆႉ ႁဝ်းတေဢဝ်ဝႆႉပၼ်တီႈၼႃႈဝီႇၶီႇၽီးတီးယႃးၼႆႉ ၼႃႈဝီႇၶီႇၽီးတီးယႃးၼႆႉ မၼ်းတေမီးၶႅပ်းႁၢင်ႈ ၶိုၵ်ႉတွၼ်းတႃႇမိူဝ်ႈၼႆႉ တႃႇလိူၼ်ၼႆႉၼႆႉ တေမီးၸိူင်ႉၼႆ။ ပေႃးၼႆ တီႈၼႆႈ ၶႅပ်းႁၢင်ႈၼႆႉတေမီး ၼႆႉပဵၼ်ၶႅပ်းႁၢင်ႈတီႈႁေႃၸဝ်ႈၾႃႉသီႇပေႃႉ ၸႂ်ႈၶႃႈၼေႃႈ။ ပေႃးၼႆ ဢၼ်ၼႆႉပဵၼ်ဢီႈသင် ၼႆႉ ၵူၼ်းၵေႃႉၼႆႉၵေႃႈ ထၢႆႇဝႆႉၶႅပ်းႁၢင်ႈဢၼ်ၼႆႉ ႁဝ်းတေလႆႈၶရႅတ်ႉတိတ်ႉ မိူၼ်ၼင်ႇၵၼ်။ ပေႃးၶႅပ်းႁၢင်ႈႁဝ်းၶႅမ်ႉၼႆၵေႃႈ ပိူၼ်ႈဢဝ်ၶႅပ်းႁၢင်ႈႁဝ်း ၸေႃႇၺႃႇပၼ်ၼႆ သူၵေႃႈ ႁဝ်းတေလႆႈႁႄ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ၶႅပ်းႁၢင်ႈမဵဝ်းဢၼ်ပိူၼ်ႈသူႁၼ် ဢၼ်ပိူၼ်ႈသူပေႃႉၼၼ်ႉ ႁဝ်းပေႃးႁၼ်ၼႆ ပေႃႉဝႆႉ ထၢႆႇဝႆႉႁႄ ပႆဢဝ်တၢင်ႇၼိူဝ်ၼႆႉၼႆၵေႃႈ သင်ၸိူဝ်ႉဝႃႈ ပိူၼ်ႈၶႂ်ႈၸႂ်ႉၼႆၵေႃႈ ပိူၼ်ႈတေပၼ်ၶရႅတ်ႉတိတ်ႉႁဝ်း ပိူၼ်ႈတေပၼ်ၸိုဝ်ႈႁဝ်း ပိူၼ်ႈတေၸႂ်ႉၵႂႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပရေႃးၵျႅၵ်ႉႁႃႈမဵဝ်းသေဢမ်ႇၵႃး ဝီႇၶီႇတေႇတႃႇ ဢၼ်ဝႃႈၼႆႉၵေႃႈ လမ်ႇလွင်ႈၶႃႈၼႃႇ။ ဝီႇၶီႇတေႇတႃႇ ဢၼ်ဝႃႈၼႆႉ မိူၼ်ၼင်ႇႁဝ်းၶႃႈ ၽၵ်းလိူၼ်းၼႆႉ မၼ်းမီးတၢင်းလႂ် ပိူၼ်ႈၵိၼ်ၵပ်းသင် ၶႅပ်းႁၢင်ႈၸိူဝ်းၼႆႉ ႁဝ်းတၢင်ႇလႆႈၼေႃႈ။ ဢၼ်ၼႆႉၼႆႉ မီးၸဵတ်းဢၼ်ၼေႃႈ ၼေႃႈ ဢၼ်ႁဝ်းၶႃႈလႆႈႁဵတ်းယူႇယၢမ်းလဵဝ်ၼႆႉ ပေႃးယဝ်ႉ ဢၼ်လမ်ႇလွင်ႈတီႈသုတ်းမၼ်း ဢၼ်ႁဝ်းၶႃႈ လူဝ်ႇလႆႈႁဵတ်း ႁိပ်ႈႁိပ်ႈၼႅတ်ႈၼႅတ်ႈယူႇတီႈၼႆႈၼႆႉ ပဵၼ်ဢၼ်ၸဝ်ႈသြႃႇဝႃႈမိူဝ်ႈၵႆႈ ဢီႈသင် လွင်ႈပိၼ်ႇၽႃႇသႃႇပၼ် တႃႇတေၸႂ်ႉ တႃႇတေသွၼ်ပၼ် AI ဢၼ်ဝႃႈၼၼ်ႉၼႃႇ။ AI ၼႆႉ ယၢမ်ႈၸႂ်ႉၶႃႈ။ ပေႃးၼႆ ႁဝ်းထၢမ် AI ထၢမ်ၽၢႆႇတႆးၼႆႉ ဢၼ်လႆႈၵေႃႈလႆႈ ဢၼ်လႆႈၵေႃႈဢမ်ႇလႆႈ။ မၼ်းမိူၼ်ၸိူင်ႉႁိုဝ်ၼႆ မၼ်းမိူၼ်ၸိူင်ႉ ႁဝ်းတိုၵ်ႉႁႃသွၼ်ၵႂၢမ်းလုၵ်ႈဢွၼ်ႇ တိုၵ်ႉႁႃမွၵ်ႈၵုပ်ႉၵုပ်ႉၵၵ်ႉၵၵ်ႉ မိူၼ်ၼၼ်ၶႃႈၼႆႉ ၼေႃႈ။ ပေႃးၼႆ လုၵ်ႈဢွၼ်ႇ 3 ၶူပ်ႇ ႁႄႉ လုၵ်ႈဢွၼ်ႇ 10 ၶူပ်ႇ တွင်ႈတၢင်းႁူႉၶဝ် တေမိူၼ်ၵၼ် မိူၼ်ၼင်ႇၸဝ်ႈၶဝ် ဢၢႆႈၶႃႈၼႆႉၵေႃႈ တၢင်းႁူႉၵေႃႈ ဢမ်ႇမိူၼ်ၵၼ်။ ၶႃႈလႆႈဢဝ်ဢႃႇယုယႂ်ႇၼႆႉ ႁၼ်ၵႂႃႇၵေႃႈ ၸွတ်ႇတၢၼ်ႇတၢၼ်ႇႁႄႉ ႁူႉပိူၼ်ႈလၢတ်ႈ ပိူၼ်ႈၸႃၸိူင်ႉၵေႃႈ ႁူႉၼႆႉ ႁဵတ်းႁိုဝ်ၵေႃႈ ႁဝ်းတေႁူႉၼမ်ႁႄႉသူဢိတ်းၼိုင်ႈ။ မၼ်းၸႂ်ႈဝႃႈ ၵူႈလွင်ႈၵေႃႈလႆႈ မၢင်မဵဝ်းၵေႃႈ သူတေႁူႉႁႄႉ ႁဝ်းဢမ်ႇႁူႉၵေႃႈ တေမီးလႄႈ။ ၵေႃႈ တီႈၼႆႈၼႆႉ ႁဝ်းၶႂ်ႈဝႃႈၼႆႉ ပေႃးႁဝ်းၽိုၵ်းပၼ် ၽိုၵ်းပၼ်တိၵ်းတိၵ်းၼႆလႄႈ မၼ်းတေႁဵတ်းသင်မႃး တေလႅၼ်ႇမႃး။ AI ၵေႃႈ မၼ်းမိူၼ်လွၼ်ႉၼႆ ႁဝ်းလူဝ်ႇဢဝ်ဢီႈသင်သႂ်ႇၼႂ်းဢွၵ်းမၼ်း တၢင်းႁူႉ တၢင်းမေႃ ၼေႃႈ။ မိူၼ်ၼင်ႇၶႃႈဝႃႈၼႃႇ ႁဝ်းတႅမ်ႈဝီႇၶီႇ ၼႂ်းဝီႇၶီႇပပ်ႉၼၼ်ႉ ႁဝ်းတႅမ်ႈလွင်ႈလၢႆးႁဵတ်းၼမ်ႉၽိတ်ႉၽူးၼႆႉလႄႈ ႁဝ်းတႅမ်ႈဝႃႈၼၼ်ၼႃႇ ၵေႃႈမႅၼ်ႈ ပိူဝ်ႈၼႆ ပိူဝ်ႈၵူၼ်းဢမ်ႇႁူႉဢီႈသင် ၵူၼ်းဢမ်ႇႁူႉလၢႆးႁဵတ်းၼမ်ႉၽိတ်ႉၽူး တေမႃးထၢမ် AI ဢဝ်ၵေႃႈမႅၼ်ႈ AI ၸႃႉမၼ်းၼႆၵေႃႈ ၸႃႉမၼ်းၼႆ လၢတ်ႈၼႄလၢႆးႁဵတ်းၼမ်ႉၽိတ်ႉၽူးလူး ၼႃႇ ၵေႃႈမႅၼ်ႈ မၼ်းတေၵႂႃႇဢဝ်တီႈဢၼ်ႁဝ်းတႅမ်ႈမႃးၼႄ ၵေႃႈမႅၼ်ႈ ၼႄ ၼမ်ႉၽိတ်ႉၽူးၼႆႉ ပႃးဢီႈသင် ထူဝ်ႇၼဝ်ႈ မၢၵ်ႇၶိူဝ်သူမ်ႈ ၼေႃႈ ၽၵ်းမီႇ ၽၵ်းၵီႈ သင်သင် ၸိူဝ်းၼႆႉ မၼ်းတေဢဝ်မႃးၼႄ တီႈတႄႉၵေႃႈ မၼ်းပဵၼ်ၶေႃႈမုၼ်းၽႂ် ၶေႃႈမုၼ်းဢၼ်ႁဝ်းသႂ်ႇဝႆႉ တႄႉလဵဝ်မၼ်းမီးလႄႈ ၶေႃႈမုၼ်းၸိူဝ်းၼႆႉ မၼ်းၵေႃႈထၢမ်လႆႈ လၢႆးႁဵတ်းၼမ်ႉၽိတ်ႉၽူးၼႆႉ မၼ်းၸင်ႇဢဝ်ဢီႈသင်တွပ်ႇႁဝ်း AI ၵေႃႈ ၵွပ်ႈပိူဝ်ႈၸိူင်ႉၼၼ် ၼႃႇ ၸင်ႇဝႃႈတီႈၼႆႈၼႆႉ လုၵ်ႉတီႈ ၶွမ်ႇမသျိၼ်ႇလိၵ်ႈလၢႆးတႆး ဢၼ်ဝႃႈမီးႁႅင်းၸုမ်းၼႃႇ ႁဝ်းတိုၵ်ႉႁႃၽွတ်ႈပီၵၢႆဝႆႉ တင်းၸဝ်ႈၶူးလူင်ႁဝ်းၶဝ် ၽွတ်ႈၼႄ ၼႆႉ ၶွမ်ႇမသျိၼ်ႇလိၵ်ႈလၢႆးတႆးၼႆႉၶႃႈ တီႈၼႆႈ ၼႆႉ ဢူဝ်ႈ ၼႆႉယူႇ ၼႆႉပဵၼ်ဝႅပ်ႉသၢႆႉ ၶွမ်ႇမသျိၼ်ႇလိၵ်ႈလၢႆးတႆး ၸႂ်ႈၶႃႈၼေႃႈ။ ၶွမ်ႇမသျိၼ်ႇလိၵ်ႈလၢႆးတႆးၼႆႉ မၼ်းဢဝ်ပုၼ်ႈၽွၼ်းဢီႈသင် ၵပ်းမၵ်းမၼ်ႈပၼ် ၶေႃႈၵႂၢမ်းၶဝ်ၸိူဝ်းၼႆႉၼေႃႈ တႃႇတေလဵပ်ႈႁဵၼ်း ၵၢၼ်ႁဵၼ်း ၼေႃႈ တႃႇတေႁဵတ်းရီႇသိူတ်ႉၶဝ်ၸိူဝ်းၼႆႉၼႆႉ လုၵ်ႉတီႈၶွမ်ႇမသျိၼ်ႇလိၵ်ႈလၢႆးတႆးၼႆႉ တေဢဝ်ပုၼ်ႈၽွၼ်းမၵ်းမၼ်ႈၵႂႃႇပၼ်။ ၵွပ်ႈပိူဝ်ႈလုၵ်ႉတီႈၶွမ်ႇမသျိၼ်ႇလိၵ်ႈလၢႆးတႆးၼႆႉ တိုၵ်းသူၼ်းႁႂ်ႈႁဵတ်းသင်ပၼ်ၼႆ ႁႂ်ႈႁဵတ်းပၼ် parallel corpus ဢၼ်ဝႃႈ parallel corpus ဢၼ်ဝႃႈၼႆႉ ပဵၼ်ၸိူင်ႉႁိုဝ်ၼႆ ပိူဝ်ႈဢင်းၵိတ်ႉဝႃႈၼႆ ၵႂၢမ်းတႆးႁမ်ႉဝႃႈၼႆ ၸႂ်ႈၼေႃႈ။ ပေႃးပဵၼ်ဝႅပ်ႉသၢႆႉၼိုင်ႈဢၼ်ၼႆႉ ဝႅပ်ႉသၢႆႉၼိုင်ႈဢၼ်ၼႆႉ မိူၼ်ၸိူင်ႉၼႆ CNN ၼႆႉ CNN ၼႆႉ ယၢမ်ႈငိၼ်းၼေႃႈ ဝႅပ်ႉသၢႆႉၶၢဝ်ႇဢင်းၵိတ်ႉ ၸိုဝ်ႈသဵင်ယႂ်ႇ။ ႁဝ်းၶႂ်ႈႁႂ်ႈပဵၼ်ၽၢႆႇတႆးဢိူဝ်ႈ ဢမ်ႇလႆႈဢႃႈ ဢမ်ႇလႆႈဢိူဝ်ႈ ၼၼ်ႉၼႃႇ။ ႁဝ်းမႃးသႂ်ႇၼႂ်း Google Translate ဝႅပ်ႉသၢႆႉၼႆႉႁႄႉ မႃးသႂ်ႇ CNN ၼႆႉ ၼႆႉ translate ၼႆႉ ပဵၼ်ၵႂႃႇၽၢႆႇတႆးဢၼ်ၼႆႉ ဝႅပ်ႉသၢႆႉမၼ်းတင်းသဵင်ႈ ပဵၼ်ၵႂႃႇၽၢႆႇတႆးဢိူဝ်ႈ။ ၼႃႇ။ ႁဝ်းၶႂ်ႈဝႃႈၼႆႉ ၵၢၼ်ၸိူဝ်းၼႆႉ ၼင်ႇႁိုဝ်မၼ်းတေတိူဝ်းၶႅမ်ႉမႃးၼၼ်ႉ ႁဝ်းၶႃႈလူဝ်ႇလႆႈႁဵတ်းၼႃႇ၊ ႁဝ်းၶႃႈလူဝ်ႇလႆႈႁဵတ်း parallel corpus ဢၼ်ဝႃႈၼၼ်ႉၼႃႇ။ Parallel corpus ၼႆႉ ၼႆႉပဵၼ်ၶေႃႈမုၼ်းဢၼ်ႁဝ်းသႂ်ႇပၼ် Google Translate ၶႃႈၼႆႉၼႃႇ။ မိူၼ်ၸိူင်ႉၼႆၼႆႉ For you ၼႆႉပဵၼ်ဢီႈသင်၊ တႃႇမႂ်း တႃႇသူ။ Lot ၼႆႉပဵၼ်ဢီႈသင်၊ adverb ၼႆႉပဵၼ်ဢီႈသင် ၼႆႉ ၸိူဝ်းၼႆႉၼႆႉ ႁဵတ်းသင်၊ မိူၼ်ၸိူင်ႉဢီႈသင် တီႈၼႆႈၼႆႉ Who is this ၼႆႉ ပဵၼ်ၽႂ်ၼၼ်ႉ။ ၸိူဝ်းၼႆႉၼႆႉ ႁဝ်းလႆႈႁဵတ်းသင်မၼ်း၊ ႁဝ်းလႆႈသွၼ်ပၼ်မၼ်းၼႃႇ။ ပိူၼ်ႈႁွင်ႉ parallel corpus ၼႆႉၼႃႇ။ ပေႃးဢင်းၵိတ်ႉဝႃႈၼႆ ၵႂၢမ်းတႆးတေဝႃႈၼႆ ၼေႃႈ။ တေႃႈလဵဝ် လုၵ်ႉတီႈၽူႈလူင်ႉလႅၼ်ႇၶဝ် ႁဝ်းတွင်ႈထၢမ်ၽူႈလူင်ႉလႅၼ်ႇၶဝ် ၼင်ႇႁိုဝ် AI ၼႆႉ ပေႃးတေတွပ်ႇႁႂ်ႈႁဝ်း 90% ထိုင်ႁူဝ်ပၢၵ်ႇတဵမ်ၼႆႉ ႁဝ်းတေလႆႈႁဵတ်းႁိုဝ်ၼႆ ႁဝ်းထၢမ်ၶဝ် ၽူႈလူင်ႉလႅၼ်ႇၶဝ် ၶဝ်ဝႃႈ လႆႈႁဵတ်း parallel corpus လႆႈႁဵတ်း parallel corpus ၼႆၵူၺ်း။ ၵွပ်ႈၼၼ်လႄႈ ၸင်ႇႁိုဝ် parallel corpus ၸိူင်ႉၶဝ်ဝႃႈမိူဝ်ႈၵႆႈၼၼ်ႉၼႃႇ ပိူဝ်ႈၼႆဝႃႈ ႁၢင်ႈၼႆႉတေဝႃႈႁိုဝ်ၼႆ ၸင်ႇဝႃႈတီႈၼႆႈၼႆႉ မဵဝ်းၼႆႉၶႃႈၼႆႉ parallel corpus ၼႆႉ တေလႆႈလုၵ်ႉတီႈ ၶွမ်ႇမိသျိၼ်ႇလိၵ်ႈလၢႆးတႆး ႁဵတ်းသင် ယွၼ်းတၢင်းၸွႆႈထႅမ် ၽူႈလူင်ႉလႅၼ်ႇၽၢႆႇၵေႃႇသၢင်ႈ IT ၼႆႉ ႁႂ်ႈၶဝ် ၸူၵ်းဢွၵ်ႇမႃးပၼ်ႁဝ်း ၶေႃႈၵႂၢမ်း parallel corpus တႃႇလိၵ်ႈတႆးၼႆႉ တေႃႈလဵဝ် ၶဝ်သူင်ႇပၼ်ႁဝ်းမႃး မီးၵႃႈႁိုဝ်ၼႆ မီး sentence မၼ်း 300,000 ပၢႆဢႃႈ ၼႃႇ။ ႁဝ်းလႆႈပိၼ်ႇမၼ်းမူတ်းၶႃႈၼႃႇ sentence မၼ်း 300,000 ပၢႆၼႃႇ ၸႂ်ႈၼေႃႈ။ ပေႃးၼႆ ၸုမ်းႁဝ်းၶႃႈလၢႆလၢႆၵေႃႈ SINT ၵေႃႈ ၸွင်ႇတေယဝ်ႉလႆႈ ယဝ်ႉလႆႈထႅင်ႈ 30 ပီၸိူင်ႉၼႆၶႃႈ။ မိူဝ်ႈၼၼ်ႉ ပိူၼ်ႈ AI ႁိုဝ် BI ႁိုဝ် CI ႁိုဝ် ပိူၼ်ႈပႆႇၵႂႃႇမိူင်းၼၼ်ႉၼႃႇ ႁဝ်းပႆႇပိၼ်ႇယဝ်ႉၵွၼ်ႇ မၼ်းတေဢမ်ႇယဝ်ႉၵၼ်။ ၵွပ်ႈပိူဝ်ႈၼႆ ႁဝ်းလူဝ်ႇႁႅင်း လူဝ်ႇဢဵၼ်ႁႅင်း တႃႇတေပိၼ်ႇမၼ်း။ ၵွပ်ႈပိူဝ်ႈၼၼ် ၵျွင်းလူင်မူႉၼႆႉၵေႃႈ ပဵၼ်ဢီႈသင် ၸိူင်ႉၸဝ်ႈသြႃႇႁဝ်းဝႃႈမိူဝ်ႈၵႆႈ ပဵၼ်တီႈဢၼ်ႁဝ်းတေလႆႈပိုင်ႈဢိင်ဢၼ်ၼိုင်ႈ ပဵၼ်ၵေႃပဵၼ်ၸုမ်းႁေ ဢၼ်တီႈႁဝ်းၶႃႈတေယွၼ်းတၢင်းၸွႆႈထႅမ်ႁေ ၸွႆႈထႅမ်ႁဝ်းပိၼ်ႇပၼ်ဢၼ်ၼႆႉၽွင်ႈၶႃႈ။ တေႃႈလဵဝ် ဢၼ်ၵမ်းလိုၼ်းသုတ်းၼႆႉ လုၵ်ႉတီႈဢီႈသင် ၸုမ်းသင်ႇၶႃႇ ၸၼ်ႉၸေႃႇမႁႃႇၸုလႃးလွင်းၵွၼ်း တီႈမိူင်းထႆးၼၼ်ႉ ၶဝ်တေၸွႆႈထႅမ်ႁဝ်း ၼႆတီႈၼႆႈၼႆႉၼႃႇ ၶဝ်တေၸွႆႈထႅမ်ႁဝ်းၼႆ ၶဝ်မွၵ်ႇမႃးၶႃႈၼႃႇ။ ၼႆ ႁဝ်းၶႃႈဝႃႈႁဵတ်းသင် ႁဝ်းၶႃႈၵေႃႈ တွပ်ႇပၼ်ၶဝ်ၵႂႃႇယူႇၼႃႇ တွပ်ႇပၼ်ၶဝ်ၵႂႃႇယူႇ ဢဝ်တေမီးၼႆၶႃႈယူႇၼႃႇ။ ၼႆႉ လုၵ်ႉတီႈၸဝ်ႈၼႆႉ တူင်ႉတၵ်ႉမႃးၶႃႈၼႃႇ။ ၼႆႉၶႃႈၼႃႇ ၼႆႉ မႂ်ႇသုင်ၶႃႈ ဝႃႈသင်ဝႃႈပဵၼ်ဢီႈသင် ပဵၼ်မုၵ်ႉၸုမ်းသေ ၶႂ်ႈၸွႆႈပိၼ်ႇၼႆ မီးၸိူင်ႉႁိုဝ်ပၼ်ၽွင်ႈၶႃႈ ဝႃႈ ၸုမ်းႁူမ်ႈတုမ်ပီႈၼွင်ႉၸၢဝ်းၶိူဝ်းတႆး လုၵ်ႈႁဵၼ်းၸၼ်ႉၸေႃႇမႁႃႇၸုလႃးလွင်းၵွၼ်းၼႃႇ ၵဵင်းမႂ်ႇၶႃႈၼႃႇ ၼႂ်းၵုင်းထဵပ်ႈၸႂ်ႈၶႃႈၼႃႇ ၵဵင်းမႂ်ႇ မီးသင်ႇၶတင်းၵူၼ်းႁိူၼ်းၶႃႈ ၸုမ်းဢၼ်ၼႆႉ ၶဝ်တေဢဝ် ၶဝ်ၵေႃႈတေၶဝ်ႈႁူမ်ႈၼႂ်းဢီႈသင် ၼႂ်းၵၢၼ်ၽိၼ်ႇၽႃႇသႃႇၼႆႉ တေၶဝ်ႈၸွႆႈၸွမ်းၼႆၶႃႈ။ ဢၼ်ၼႆႉ တုၵ်းယွၼ်းမႃး ပဵၼ်ၸုမ်းၵဵင်းမႂ်ႇၶႃႈၼႃႇ ၸုမ်းသင်ႇၶၵဵင်းမႂ်ႇ ၵုင်းထဵပ်ႈၵေႃႈမီးထႅင်ႈၵွၼ်ႇ။ ၸဝ်ႈသြႃႇတေၵႂႃႇမိူင်းသီႇႁူဝ်ႇ ၸုမ်းသင်ႇၶသီႇႁူဝ်ႇၵေႃႈ တေၵႂႃႇယွၼ်းတၢင်းၸွႆႈထႅမ် ႁဵတ်းၼႆ မၼ်းပဵၼ်ၵၢၼ်ႁဝ်းတင်းမူတ်းၶႃႈၼႆႉၼေႃႈ။ တႃႇလိၵ်ႈတႆးႁဝ်း ၶိုၼ်ႈယႂ်ႇၼႆႉ တူၺ်းၶႃႈၼႆႉ ၾၢႆႇဢၼ်ၼႆႉၼႆႉ ၾၢႆႇဢၼ်ၼႆႉၼႆႉ တူၺ်းၶႃႈၼႆႉ ၼၼ်ႉၼႃႇ ပေႃးဝႃႈလိၵ်ႈဢင်းၵိတ်ႉမၼ်းဝႃႈၼႆၼေႃႈ ၽၢႆႇတႆးတေဝႃႈႁိုဝ်ၼႆႉ ႁဝ်းလႆႈပိၼ်ႇမၼ်းမူတ်းၶႃႈၼႆႉ တူၺ်းၼေႃႈ ႁဝ်းလႆႈပိၼ်ႇမၼ်းမူတ်း။ ၽၢႆႇၼႆႉပဵၼ်တႆး ၽၢႆႇၼႆႉပဵၼ်ဢင်းၵိတ်ႉ ၽၢႆႇၼႆႉပဵၼ်တႆး ပေႃးလႄႈလႄႈ ၽိင်ႈ ဢၼ်ၼၼ်ႉ ႁဵတ်းသင် ဢၼ်ႁဝ်းတေလႆႈၼေႃႈ ပိၼ်ႇႁူမ်ႈၵၼ်ၼႃႇၶႃႈ။ လိၵ်ႈဢင်းၵိတ်ႉဝႃႈ လိၵ်ႈတႆးဝႃႈႁိုဝ် parallel corpus ဢၼ်ၼႆႉပဵၼ်ဢၼ်လမ်ႇလွင်ႈႁႂ်ႈပိူၼ်ႈၶႃႈ ၼႂ်းၵၢၼ် IT ၼႆႉ။ ၼႂ်း UN ၵေႃႈ ၸႂ်ႉဢၼ်ၼႆႉၵူၺ်း။ UN ၼႆႉ ၸွင်ႇယၢမ်ႈႁၼ် ပေႃးပိူၼ်ႈႁဵတ်းပၢင်ၵုမ်ၼႆႉ ႁၼ်ၶႃႈၼႃႇ။ ပေႃးပိူၼ်ႈႁဵတ်းပၢင်ၵုမ်ၼႆႉ မိူၼ်ၸိူင်ႉၵလႃး မိူၼ်ၸိူင်ႉၶႄႇလၢတ်ႈၵႂၢမ်းၼႆႉ ဢင်းၵိတ်ႉၸိူဝ်းၼႆႉ ၸွင်ႇပွင်ႇ ၶဝ်သႂ်ႇဢီႈသင် သႂ်ႇ headphone သႂ်ႇတီႈႁူၶဝ်ၼၼ်ႉ မၼ်းႁဵတ်းသင် auto translation ၶိင်းၶႄႇလၢတ်ႈၵႂၢမ်းႁင်းၵႂႃႇၼႆႉ ၼႂ်းႁူၶဝ်မႃးဢွၵ်ႇၵႂၢမ်းဢင်းၵိတ်ႉဢႃႈ ၼေႃႈ။ ပေႃးဝႃႈၵူဝ်းရီးယႃးၵေႃႈ ၼႂ်းၵဵတ်ႉၵူဝ်းရီးယႃးၼၼ်ႉ တေဢွၵ်ႇသဵင် တေဢွၵ်ႇၵႂၢမ်းၵူဝ်းရီးယႃးဝႆႉ။ မၼ်းၼႆႉ မၼ်းလၢတ်ႈၵႂၢမ်းၶႄႇ တေႃႈတူၺ်းၼႆႉ ၼႂ်း UN ဢၼ်ၼၼ်ႉ ၵႂၢမ်းၵူႈမဵဝ်းမဵဝ်းလႄႈ ၶႄႇၼႆႉ မၼ်းတွၼ်ႈလၢတ်ႈၵႂၢမ်းပိူၼ်ႈၼႆပွၵ်ႈ ၶဝ်လၢတ်ႈၵႂၢမ်းၶႄႇၶဝ်ဝႆႉ မီးၽႅဝ်လီလႂ်ၵေႃႈ ၵွပ်ႈၼၼ် ၼႂ်း UN ၵေႃႈလၢတ်ႈမဵင်းၵူၼ်းမၼ်းၼႆႉ မၼ်းၵေႃႈလၢတ်ႈၵႂၢမ်းၶႄႇၵေႃႈ ၵူၼ်းၸိူဝ်းၼၼ်ႉၵေႃႈ ၶႂ်ႈႁဵတ်းသင် ပေႃးၶႂ်ႈႁူႉၼႆ လူဝ်ႇသႂ်ႇ headphone ၼႆ ထွမ်ႇ မၼ်းလုၵ်ႉတီႈၼႆႈမႃးၶႃႈ ငိုၼ်းမၼ်း ၶဝ်ႁဵတ်း auto machine translation ၼႆႉ ဢၼ်မၼ်းလၢတ်ႈၼၼ်ႉ မၼ်းႁဵတ်းသင် ၶဝ်ႁဵတ်း translation ၼႆႉ ၵူၼ်းယူႇတၢင်းလင်ႁေ ထွၼ်ႇသလဵတ်ႉပၼ်ၵမ်းလဵဝ်ဢႃႈ။ မၼ်းဝႃႈၼႆ မၼ်းဝႃႈၼႆ မၼ်းဝႃႈၼႆၼႆ ၽူႈတၢင်တူဝ်မိူင်းလႂ်မိူင်းၼၼ်ႉၵေႃႈ ထွမ်ႇၵႂၢမ်းၶႄႇမၼ်းၼၼ်ႉၼႆ ၶိုၼ်းပွင်ႇၽႃႇသႃႇၶဝ် မိူင်းလႂ်မိူင်းၼၼ်ႉ။ လုၵ်ႉတီႈၼႆႈမႃး UN ၵေႃႈမီးဢဝ် ပရောၵ်ႉၸႅၵ်ႉၼႆႉ ၵေႃႇပၢတ်ႉၼႆႉမီးဢဝ်။ ၵူႈပွၵ်ႈၼႆႉ ၵူၼ်း UN မိူဝ်ႈ NGO ႁိူင်းၼၼ်ႉၼႆႉ ၶဝ်ႁဵတ်းသင်ၼႆ ၶဝ်ၸၢင်ႈ NGO ႁေမႃးႁဵတ်းၶႃႈ ၼႂ်းၵၢၼ်ၸိူဝ်းၼႆႉၼႆႉ။ ပိူဝ်ႈပိၼ်ႇပၼ် 1 ၼႃႈၼႆႉ တေပၼ်ငိုၼ်း 5000 ႁိုဝ်။ လုၵ်ႉတီႈလႂ်ၼႆ လုၵ်ႉတီႈ UN ၼႆႉ ဝၢင်းပၼ် ပရောၵ်ႉၸႅၵ်ႉ NGO ႁေ NGO ႁႂ်ႈၶိုၼ်းဢဝ်ငိုၼ်းတီႈ UN ၼႆႉ ႁႂ်ႈၶိုၼ်းမႃးၸၢင်ႈၵူၼ်းၼႂ်း ၵူၼ်းၼႂ်းႁဵတ်းၼၼ်ႁဵတ်း။ ပိၼ်ႇပၼ်ၼႆႉ ၼႆႉ 1 ၼႃႈ ၶဝ်တေပၼ် 5000 ၼႆႉပဵၼ် မၼ်းလုၵ်ႉတီႈ UN မႃးၶႃႈၼၼ်ႉ ပရောၵ်ႉၸႅၵ်ႉၼႆႉၼႆၵေႃႈမီးဢႃႈ။ ၼေႃႈ တႄႇဝႃႈတီႈၼႆႈၼႆႉ မၼ်းလမ်ႇလွင်ႈၶႃႈၼေႃႈ။ ပရႃႇလႃႇၵေႃႇပၢတ်ႉၼႆႉ ၵွပ်ႈပိူဝ်ႈဢၼ်ၼႆႉၵေႃႈ ႁဝ်းၶႃႈတေမႃးသိုပ်ႇမိုတ်ႈပၼ်တီႈၵျွင်းလူင်မူႇၼႆႉႁေ ႁႂ်ႈၸဝ်ႈသြႃႇႁဝ်းၶဝ် ၸဝ်ႈၶူးႁဝ်းၶဝ်ၼေႃႈ တင်းလုၵ်ႈႁဵၼ်းႁဝ်းၶဝ် ႁဵတ်း ၸွႆႈပိၼ်ႇပၼ်ပႃးဢၼ်ၼႆႉၽွင်ႈ ၸႂ်ႈၶႃႈၼေႃႈ။ ပိၼ်ႇလႆႈၵႃႈႁိုဝ်ၵေႃႈ ၸွႆႈပိၼ်ႇဢၼ်ၼႆႉ မၼ်းမီးၼမ်ၶႃႈ။ ၼႆႉမီးပဵၼ်လၢႆၵႃႈၼႆႉ မီးပဵၼ် 300,000 ပၢႆၶႃႈ သႅၼ်းတၼ်းမၼ်း။ မိူၼ်ၸိူင်ႉ ႁႃး ပိူၼ်ႈၼႆႉ ၸၢႆးမွၼ်းၶဝ် သြႃႇၶဝ် မၼ်းယၢပ်ႇၼႃႇၶႃႈယဝ်ႉ။ ၼႆႉ မၼ်းႁိုဝ်ၵႂႃႇယၢပ်ႇ မၢင်ဢၼ်ၵေႃႈငၢႆႈၵေႃႈ ၸႂ်ႈၼႄႇ ၶဝ်လႆႈၼႄႇ။ Okay, that's fine. ယဝ်ႉၼႃႇ သႅၼ်းတၼ်းဢၼ်ၼိုင်ႈ ၸႂ်ႈၶႃႈၼေႃႈ။ ၵူၺ်းၵႃႈ ဢၼ်ယၢပ်ႇယၢပ်ႇမၼ်းၵေႃႈ တေပႃးလႄႈ ဢၼ်ငၢႆႈမၼ်းၵေႃႈပႃး မၼ်းၽတ်းၽဵင်ႇၵၼ်ၶႃႈ ႁဝ်းၶႂ်ႈဝႃႈၼႆ။ လႄႈၼႆႉ Have a wonderful day ၼႆႉ ယဝ်ႉၼႃႇ သႅၼ်းတၼ်းထႅဝ် ႁဝ်းၵေႃႈလူဝ်ႇပိၼ်ႇပၼ်ၽၢႆႇတႆးၵူၺ်းၼႃႇ ၸႂ်ႈၶႃႈ ႁဝ်းၶႂ်ႈဝႃႈၼႆ။ မဵဝ်းၼႆႉ မိူၼ်ၸိူင်ႉၾၢႆႇဢၼ်ၼႆႉၶႃႈ လႄႈၼႆႉ ၾၢႆႇဢၼ်ၼႆႉ ဢၼ်လဵဝ်ၵူၺ်းၼႆႉ မီးၵႃႈႁိုဝ်ၼႆႉ မီး 49,000 ပၢႆၶႃႈ ၼႂ်းသႅၼ်းတၼ်းမၼ်း ႁႃႉ မၼ်းၵေႃႈယၢပ်ႇၵေႃႈ ႁိုဝ် တူၺ်းလႄႈၼႆႉ မၢင်ၸိူဝ်းမႃး Great, thanks ၼႆႉယဝ်ႉၼႃႇ ထႅဝ် ႁဝ်းၶႂ်ႈဝႃႈၼႆၼႆၵေႃႈ ၵွပ်ႈပိူဝ်ႈၼၼ် ဢေႃႈ ပေႃးဝႃႈ ဢင်းၵိတ်ႉဝႃႈ Great, thanks ၼႆ ၵႂၢမ်းတႆးဝႃႈၼႆ ၼႆ ႁဝ်းတေလႆႈဢဝ်ၶေႃႈမုၼ်းၸိူဝ်းၼႆႉ ႁဵတ်းသင် သွၼ်ပၼ်ၽႂ် သွၼ်ပၼ်ႁဵတ်း မေႃႇတႄႇလိင်း ၼႆ သွၼ်ပၼ် AI ႁႂ်ႈမၼ်းႁူႉ ၸင်ႇပိူဝ်ႈမၼ်းၵႂႃႇႁၼ်ဢီႈသင် ပိူဝ်ႈမၼ်းပွင်ႇၵႂၢမ်းၸိူဝ်းၼႆႉမႃးၼႆ ႁဝ်းႁဵတ်းသင် ႁဝ်းလၢတ်ႈတေႃႇႁင်းမၼ်းၵေႃႈ မၼ်းႁဵတ်းသင်မႃး ႁဝ်းတွပ်ႇမႃးလႆႈလီလီဢႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၼႂ်းလိၵ်ႈၸိူဝ်းၼႆႉၼႆႉ မၼ်းတေပႃးၵူႈမဵဝ်းမဵဝ်းဢႃႈ။ လွင်ႈတၢင်းတေပႃးၵူႈမဵဝ်းမဵဝ်းဢႃႈ။ လွင်ႈၸိူင်းၵေႃႈတေပႃး လွင်ႈႁၵ်ႉလွင်ႈပႅင်းၵေႃႈတေပႃး လွင်ႈၸႂ်လမ်ၵၼ်ၵေႃႈတေပႃး တေပႃးၵူႈမဵဝ်းမဵဝ်းဢႃႈ။ ၼင်ႇႁိုဝ်မၼ်းတေလႆႈတွပ်ႇႁဝ်းလႆႈၼၼ်ႉ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ပရႃႇလႃႇၵွၼ်ႇ ပရႃႇလႃႇၵေႃႇပၢတ်ႉၼႆႉ မၼ်းပဵၼ်ၵၢၼ်တႃႇ တီႇၵျီႇတလၢႆႇၸေးသျိၼ်းႁဝ်း ဢၼ်သုင်သုတ်း ဢၼ်သုင်ႁဵတ်းၼႆႉ မီးထႅင်ႈဢႃႈ။ ယၢမ်းလဵဝ်ၶႃႈၵႂႃႇ မိူဝ်းၼႃႈမႃးတႄႉ ဢၼ်တေသုင်ႁဵတ်းၼႆႉၵေႃႈ တေမီးမႃးထႅင်ႈၼေႃႈ။ တႄႇဝႃႈ ယိူင်းဢၢၼ်းႁဝ်းၶႃႈၼႆႉ လုၵ်ႉတီႈၼႆႈႁေၼႆႉ ယဝ်ႉၵေႃႈ ႁႂ်ႈမီးၵၢၼ်ဢၼ်ယႂ်ႇလူင်ထႅင်ႈဢၼ်ၼိုင်ႈ ဢၼ်ႁဝ်းၶႃႈႁဵတ်းယဝ်ႉၵႂႃႇၼၼ်ႉလႄႈၼေႃႈ ႁဵတ်းယဝ်ႉၵႂႃႇ မၼ်းပဵၼ်ၵၢၼ်ဢီႈသင်ၼႆ မၼ်းပဵၼ်ၵၢၼ်ယူႇၼီႇ CLDR ၼၼ်ႉၼႃႇ။ ဝၢႆးၼႆႉမႃး ၼႂ်းၾူၼ်းႁဝ်းၶႃႈ ၼႂ်းၶွမ်းႁဝ်းၶႃႈၼႆႉ ပေႃးႁဝ်းမႃးလၢတ်ႈ တေႃႈလဵဝ်မၼ်းပႆႇပႃးၽႃႇသႃႇတႆးၼေႃႈ ပႃး ၵူၺ်းၵႃႈမၼ်းပႆႇမီးၶေႃႈမုၼ်းသင် ၸႂ်ႈၶႃႈၼေႃႈ။ ၵူၺ်းၵႃႈ ဝၢႆးၼႆႉမႃး ႁဝ်းၶႃႈႁဵတ်းသင် ပေႃးဝႃႈ CLDR တေႃႈလဵဝ် ႁဝ်းတီႈမၢႆ 48 ၼႆႉ ႁဝ်းၶႃႈသႂ်ႇၶေႃႈမုၼ်းမၼ်းယဝ်ႉမူတ်းဢႃႈ။ ဝၢႆးၼႆႉမႃး ပေႃးႁဝ်းမႃးလိူၵ်ႈဢီႈသင် ၼႂ်းၶွမ်းႁဝ်းၵေႃႈလီ ၼႂ်းၾူၼ်းႁဝ်းၵေႃႈလီ ပေႃးႁဝ်းမႃးလိူၵ်ႈၽႃႇသႃႇတႆးၼႆႉ မၼ်းတေလၢႆႈသင်ပၼ်ၵႂႃႇ ၼႃႈၶွမ်းၸိူဝ်းၼႆႉ တေပဵၼ်လိၵ်ႈတႆးၵႂႃႇမူတ်းမူတ်း။ မၼ်းၸင်ႇ တႄႇလီႇၵရႅမ်ႇ ၼႆႉၶႃႈၼႃႇ။ တႄႇလီႇၵရႅမ်ႇ ၼႆႉၼႆႉ တူၺ်းၶႃႈၼႆႉ သွင်ယၢမ်းယိၼ်း တႄႇလီႇၵရႅမ်ႇ ၼႆႉ တႄႇလီႇၵရႅမ်ႇ ႁဝ်း တႄႇလီႇၵရႅမ်ႇ သူပိူင်ႈၵၼ် တႄႇလီႇၵရႅမ်ႇ ႁဝ်းပဵၼ်သင်ဝႆႉ ၼႆႉၵၼ်ၼႃႇ တႄႉ သူၵေႃႈမီး တႄႇလီႇၵရႅမ်ႇ ႁဝ်းၵေႃႈမီး တႄႇလီႇၵရႅမ်ႇၼႃႇ ၵေႃႈ တႄႇလီႇၵရႅမ်ႇ ႁဝ်းပဵၼ်လိၵ်ႈတႆး ၸႂ်ႈၼႃႇ။ မၼ်းတိုၵ်ႉပဵၼ် ၽွင်းၶႃႈတိုၵ်ႉႁဵတ်းယူႇ တိုၵ်ႉသၢင်ႈတိုၵ်ႉပိၼ်ႇယူႇ ဝၢႆးၼႆႉမႃး ပေႃးႁဵတ်းသင် ပေႃးဝႃႈမၼ်းယဝ်ႉတူဝ်ႈၼႆ ပေႃးၶႃႈႁဵတ်းဢပ်ႉတဵတ်ႉပၼ်ၼႆၵေႃႈ ၵူႈၵေႃႉၼႆႉ တေႁဵတ်းသင် လိူၵ်ႈဢီႈသင် ၽႃႇသႃႇတႆးၼႆၵေႃႈ မၼ်းတေပဵၼ်သင်ၵႂႃႇ လိၵ်ႈတႆးမူတ်းမူတ်းဢႃႈ။ မိူၼ်ၼင်ႇႁဝ်းၶႃႈၼေႃႈ မိူၼ်ၼင်ႇတီႈ ထရၢၼ်ႇသလေးသျိၼ်း ၼေႃႈ ႁဝ်းသႂ်ႇတီႈၼႆႈၼႆႉ ၸိူဝ်းၼႆႉၵေႃႈ ႁဵတ်းသင် တေသႂ်ႇၶႅပ်းႁၢင်ႈၼႆႉ ဝီႇတီႇဢူဝ်ႇၼႆႉ ၸႂ်ႈႁႃႉ ၸႂ်ႈၵႂႃႇၸိူဝ်းၼႆႉ လိၵ်ႈမၼ်းၸိူဝ်းၼႆႉၼႆႉ ႁဝ်းၶႃႈႁဵတ်းသင်လႆႈ ဝၢႆးၼႆႉမႃး ႁဝ်းၶႃႈတေၸႂ်ႉ လိၵ်ႈတႆးမဵဝ်းလဵဝ်ၵေႃႈ ႁဝ်းမေႃလိၵ်ႈတႆးၵေႃႈ ႁဝ်းၸႂ်ႉလႆႈ ယိူင်းဢၢၼ်းႁဝ်းၶႃႈၼႆႉ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ တႃႇႁဝ်းၶႃႈတေႁဵတ်းလႆႈၵၢၼ်ၸိူဝ်းၼႆႉ ဢၼ်ႁဝ်းသိုဝ်ႉမႃး ၶၢဝ်းတၢင်း 15 ပီၼႆႉ တႃႇႁဝ်းတေႁဵတ်းလႆႈၸိူင်ႉၼႆ တႃႇႁဝ်းတေၵႂႃႇယွၼ်းပိူၼ်ႈလႆႈ တႃႇႁဝ်းတေဢုပ်ႇပိူၼ်ႈလႆႈ ၼႆႉ လိၵ်ႈတႆးႁဝ်းၼႆႉ မၼ်းၶိုတ်းၸၼ်ႉၸိူင်ႉၼႆ။ မၼ်းၸႂ်ႉၵွင်ႈၶႂၢင်ၸိူင်ႉၼႆ။ ဢဝ်လိၵ်ႈတႆးႁဝ်းသႂ်ႇပၼ်ၼႂ်းသွပ်ႉဝႄးသူလႄႈ၊ ဢဝ်လိၵ်ႈတႆးႁဝ်းသႂ်ႇပၼ်ၼႂ်းၶိူင်ႈၸၢၵ်ႈသူလႄႈၼႆ။ ဝၢႆးၼႆႉ ဢမ်ႇဝႃႈလႆႈလူး၊ ၼႂ်းၸၢၵ်ႈလွႆၶူး တေပႃးမႃးၵႂႃႇၼႃႇ လိၵ်ႈတႆး။ တႄႉၼႆႉ ႁဝ်းၶႃႈဝႃႈလႆႈလီဝႃႈ ဢမ်ႇၸႂ်ႈၼႆၼေႃႈ။ ပိူဝ်ႈၶႂ်ႈႁႂ်ႈပႃးမႃးၼႆ ႁဝ်းလူဝ်ႇႁဵတ်းသင်ၼႃႇ၊ လူဝ်ႇႁႂ်ႈလိၵ်ႈတႆးႁဝ်းၶိုတ်းၸၼ်ႉၼႃႇ၊ လူဝ်ႇႁႂ်ႈလိၵ်ႈတႆးႁဝ်းၸႂ်ႉၵႂၢင်ႈၶႂၢင်ၼႃႇ။ ပေႃးႁဝ်းၵႂႃႇဝႃႈ ႁႃႉ ၼႆႉ ၵူၼ်းၸႂ်ႉလိၵ်ႈတႆးၼႆႉ ၼႂ်းဢေးသျႃးၼႆႉ မီး 20 လၢၼ်ႉၼႆလူး။ ၽႂ်ၵူၼ်းတေႁဵတ်းၶူဝ်းၶၢႆဢွၵ်ႇႁႅင်း တေဢမ်ႇၸႂ်ႈ။ ပေႃးၶဝ်သႂ်ႇလိၵ်ႈတႆး ၶဝ်တေလႆႈၶၢႆလူး ၼေႃႈ။ မိူၼ်ၼင်ႇၾူၼ်းႁဝ်း လၢၼ်ႉလႆႈလူး သမ်ႇသွင်း သႂ်ႇပၼ်လိၵ်ႈတႆးႁဝ်းဝႆႉ။ မိူဝ်ႈၵူႈပွၵ်ႈ ၶဝ်ဢမ်ႇသႂ်ႇပၼ်လူး။ တႃႇသြႃႇသုၶမ်းမႃး ၵေႃႈဝႃႈႁင် သႂ်ႇ ၵူၼ်းႁဵတ်းသင် ၵူၼ်းတႆးႁဝ်း ၸႂ်ႉလိၵ်ႈတႆးၼႆႉ ၼမ်ၼႃႇၼႆ ဝၢႆးၼႆႉမႃး ၼႂ်းသမ်ႇသွင်းၼၼ်ႉ ပႃးမႃး ပိူဝ်ႈပၢၼ်သေႃးၸီႇတႆးၶႃႈသြႃႇ။ ၶႃႈ ႁဝ်းၵႂႃႇသႂ်ႇ ႁဝ်းၵႂႃႇသႂ်ႇလိၵ်ႈတႆးၼႆႉ တီႈၵုမ်ႇပၼီႇမၼ်း လုၵ်ႉတီႈၵုမ်ႇပၼီႇမၼ်း တိုၼ်းသႂ်ႇမႃးပၼ်လိၵ်ႈတႆးၵမ်းလဵဝ်။ မဵဝ်းၼႆႉ ႁဝ်းၶႂ်ႈဝႃႈၼႆႉ ပေႃးဝႃႈႁဝ်းတုၵ်းယွၼ်း ႁဝ်းဢဵၼ်ႁႅင်းယႂ်ႇၼႆ ႁဝ်းႁဵတ်းလႆႈ တုၵ်းယွၼ်းပိူၼ်ႈလႆႈ ၼႆႉ ၸိူင်ႉၼႆ တီႈၼႆႈ ႁဝ်းပႃးလိၵ်ႈတႆးႁဝ်းမႃးမူတ်းယဝ်ႉ ၸႂ်ႉလႆႈမူတ်းယဝ်ႉ မီးၶွင်သူၵေႃႈ ပႆႇသႂ်ႇပၼ်လိၵ်ႈတႆးႁဝ်း သႂ်ႇပၼ်လႄႈၼႆ ႁဝ်းတုၵ်းယွၼ်းပိူၼ်ႈလႆႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ တႃႇႁဝ်းတေဢဵၼ်ႁႅင်းယႂ်ႇ လိၵ်ႈႁဝ်းတေဢဵၼ်ႁႅင်းယႂ်ႇမႃးၼႆ ၸိူဝ်းၼႆႉပဵၼ်ပိုၼ်ႉထၢၼ်မူတ်းယဝ်ႉ။ ဢၼ်ၶႃႈမႃးလၢတ်ႈမိူဝ်ႈၼႆႉ ၶၢဝ်းတၢင်း 3 ၸူဝ်ႈမူင်းပၢႆၼႆႉၼႃႇ ၼေႃႈ ၶႃႈလၢတ်ႈၼႆႉ ပဵၼ်တႃႇတေၸိူင်ႉၼႆဢႃႉ ၼေႃႈ။ ပေႃးၼႆ ၶႃႈတေၶွတ်ႇယွတ်ႈပၢႆၵႂၢမ်းႁေ သင်ဝႃႈမီး question ၶႂ်ႈထၢမ် တေၶႂ်ႈထၢမ်သင်ၼႆၵေႃႈ ထၢမ်လႆႈယူႇၼေႃႈ။ ၵိုတ်းယူႇမွၵ်ႈ 34 မိၼိတ်ႉၼႆႉၼေႃႈ။ ၶႃႈလၢတ်ႈၵေႃႈ ၶႂ်ႈၼမ်ပူၼ်ႉတီႈၼႃႇ လူမ်းၶႃႈၵေႃႈ ၶႂ်ႈမူတ်းၼႃႇ။ သင်ဝႃႈမီးၶေႃႈထၢမ် မီးၶေႃႈထၢမ်လႄႈသင် မီးၶေႃႈတုၵ်းယွၼ်းလႄႈသင် ႁဵတ်းပၼ်ႁဝ်းၸိူင်ႉၼႆတေလီၶႃႈ ႁဵတ်းပၼ်ႁဝ်း ၶႂ်ႈမီးလွင်ႈတၢင်းၶႆႈၸႂ်ၸိူင်ႉႁိုဝ်ၼႆၵေႃႈ ၽႂ်သေဢမ်ႇဝႃႈ တုၵ်းယွၼ်းတွင်ႈထၢမ် လွတ်ႈလွတ်ႈလႅဝ်းလႅဝ်းလႆႈယူႇၼေႃႈ။ ႁဝ်းၶႃႈပဵၼ်လႆႈၵႃႈၵေႃႈ တင်းၸဝ်ႈသြႃႇၶဝ် ႁဝ်းၶႃႈတေႁူမ်ႈၵၼ်ၼႆ ႁဝ်းၶႃႈတေၵႄႈလိတ်ႈပၼ် ႁဵတ်းပၼ် ပေႃးမီးၶေႃႈထၢမ်သင်ၵေႃႈ ထၢမ်မႃးလႆႈယူႇၶႃႈ။